ယိသူၼ်းဢဝ်ၵႂႃႇယဝ်ႉ။ ၸိတ်ႉတေႇၼ ၸႂ်ၼႆႉၸမ်ႉ လေႃးၵေႃး တီႈသတ်ႉတလေႃးၵၶဝ်ၼၼ်ႉ ပရိၵတ်ႉတတိ မၼ်းၵၼ်တိုတ်ႉၵႂႃႇယဝ်ႉ၊ မၼ်းၵၼ်တိုတ်ႉၵႂႃႇယဝ်ႉ။ ၸိတ်ႉတတ ၸႂ်တႄႉမႃးၼင်ႇၼႆၼႆလႄႈ တပ်ႉ ဢေႇၵထမ်ႇမတ ၸႂ်ဢၼ်လဵဝ်ဢၼ်ၼႆႉၵွႆး တပေႇဝ ၵူႈတီႈၵူႈလႅၼ် ၵူႈတၵ်းၵူႈတီႈ ဢမ်ႇၵိုတ်းဢမ်ႇၸၢၼ်ႇၵၼ်လႄႈ ဢၼ်ဝႃႈၵူႈ ဢသဵၼ်ႈတႄႉၸႂ်လႆႈၸပ်းၸွမ်းမၼ်းၵႂႃႇတိၵ်းတိၵ်းယဝ်ႉ။ တြႃးၼႆႉ ၼႄဝႆႉဝႃႈၸိူင်ႉၼႆ။ ပေႃးဝႃႈ တၵႃႇတၵႃႇမ ယိင်းၸၢႆးၶဝ် တင်းမူတ်းတင်းသဵင်ႈ ၶၢမ်ႈၵျႃႉမႁႃႇသတိပထၢၼ်ႇ ပေႃးၼႆၸိုင် လႆႈယိၼ်းၸိူင်ႉၼႆၵေႃႈယဝ်ႉ၊ လႆႈယိၼ်းၼႆႉ ၶဝ်ႈႁူၸိူင်ႉၼႆၵေႃႈယဝ်ႉ၊ ၵူဝ်တူၺ်း ၵူဝ်ထူပ်း ဢမ်ႇပႆႇၺႃး။ ပေႃးဝႃႈ ၵူဝ်တူၺ်း ပေႃးဝႃႈ ၵျႃႉမႁႃႇသတိပထၢၼ်ႇ ပေႃးၼႆ တေလႆႈၵူဝ်တူၺ်း ၵူဝ်ထူပ်းၵမ်းလဵဝ်ယဝ်ႉ၊ ႁၼ်ၵမ်းလဵဝ် ႁၼ်မိူၼ်ၸိူင်ႉမႃးတႃႇမႃး ဢူၵ်းမိုဝ်းႁေတူၺ်းၼၼ်ႉ ၵမ်းလဵဝ်ဢႃႈ ထၢင်ႇထၢင်ႇသျႃးသျႃး။ ပေႃးမၼ်းၼင်ႈၽႃႇၼႃႇ ၸိူဝ်းတေႃႇၽြႃးပဵၼ်ၸဝ်ႈယဝ်ႉ ပေႃးၼႆ ယင်းတူၺ်းၸႂ်ၼႃႇ၊ တူၺ်းၸႂ်မၼ်း ၶႂ်ႈယုၵ်ႉယဝ်ႉၼႆႉ ၶႂ်ႈယုၵ်ႉယဝ်ႉ ဢၼ်ၼၼ်ႉပဵၼ်ဢၵျွင်းတြႃးၼႆႉ ၸႂ်ၼႆႉၼႃႇ သိတ်ႉတေၼ သိတ်ႉတိ လေႃးၵေႃးတတ လေႃးၵၵေႃး သူၵဝ်ႁဝ်းၵူႈၵေႃႉၼႆႉ ပဵၼ်သတ်ႉတလေႃးၵၼႆႉ ၼႆႉ တေသွင်ႇဢေႇ မၼ်းယင်းယုၵ်ႉဢဝ်မိုဝ်းၶိုၼ်ႈမႃးၼႆႉ ယုၵ်ႉယဝ်ႉၼႆႉ မၼ်းယုၵ်ႉဢဝ်မိုဝ်းၶိုၼ်ႈမႃး ငူပ်ႉၵၼ်ဢဝ် ၶျႃႉလူင်းဢဝ် ၵူမ်ႈၶိုၼ်ႈၵူမ်ႈလူင်းၼႆ ပေႃးၼႆ ဢဝ်မႃးသတိဢၼ်ၸွမ်းၸွမ်းၼႆႉ ၼၼ်ႉသတိသမ်ႉၽၢတ်ႇၺၢၼ်ႇယဝ်ႉ။ ပေႃးပဵၼ်ၼၼ် ပေႃးၼႆၸိုင် ႁူႉၸၵ်းၼႃႇမရူႇပ ပရိၵ်ႉၶိတၺၢၼ်ႇ ၵိုင်ႇတၢၼ်ႇလႆႈထူပ်းၺႃး သႃႇသၼႃႇၽြႃးပဵၼ်ၸဝ်ႈ တႄႉတႄႉဝႃႈဝႃႈယဝ်ႉဢႃႈ။ မိူၼ်ၸိူင်ႉၼၵႃႇတၵႃႇမ ယိင်းၸၢႆးႁဝ်းၶဝ် လုၵ်ႉတီႈႁိူၼ်းမႃး တေႃႈလဵဝ်ၼႆႉ လုၵ်ႉတီႈႁိူၼ်းမႃးၼႆႉ ဢီႈသင်ဢဝ်မႃး ပေႃးၼႆၸိုင် တီႈတႄႉမၼ်းၼႆႉ ၸႂ်ၼၼ်ႉဢီးသူၼ်းမႃး ၸႂ်ၼၼ်ႉၸၼ်မႃး ၵူၺ်းၼႃႇ ႁဝ်းဢမ်ႇႁူႉ။ ဢၼ်ဢမ်ႇႁူႉၼၼ်ႉ ပဵၼ်သင်လႃႇ ပေႃးၼႆၸိုင် ပဵၼ်ဢဝိၸ်ႉၸႃႇၼင်ႇၵဝ်ႇယဝ်ႉ။ ဢၼ်ႁူႉယုၵ်ႉၼၢမ်ႇတူဝ်ၸႂ်ပဵၼ်လူႉၼႆႉၵေႃႈ သမ်ႉပဵၼ်ဢၼိၵ်ႉၸႃႇၼင်ႇၵဝ်ႇ၊ ဢၼိၵ်ႉၸႃႇ ဝႃႈသမ်ႉပဵၼ်ဢဝိၸ်ႉၸႃႇၼင်ႇၵဝ်ႇယဝ်ႉ။ မိူဝ်ႈလႂ် ၵျၢင်ႉတူၺ်းတီႈယုၵ်ႉတီႈၼၢမ်ႇ လီငၢမ်းငၢမ်း ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼၼ်ႉ ပေႃးၼႆၸိုင် ပိတ်ႉၸုပၢၼ်ႇယၢမ်းၽွင်း တႅင်ႇၸႂ်ၸွမ်းမႅၼ်ႈမိူဝ်ႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ တေဝႃႈၵၢၼ်ၵမ်းလဵဝ်ဢႃႈ။ ၼႆႉ ပိတ်ႉၸုပၢၼ်ႇယၢမ်းၽွင်းဝႃႈ ၶႂ်ႈယုၵ်ႉဢဝ် ယုၵ်ႉဢဝ် ယုၵ်ႉဢဝ် ငူပ်ႉၵၼ်ယဝ်ႉ ၶီႈယဝ်ႉ ၵူမ်ႈလူင်းယဝ်ႉ ၶျႃႉယဝ်ႉ ၵူမ်ႈယဝ်ႉ ၶုပ်ႉယဝ်ႉ ငွပ်ႈၶိုၼ်ႈယဝ်ႉ ၸိူဝ်းၼၼ်ႉၼႆႉ ဢၼ်ၸွမ်းၸွမ်း ၸွမ်းၸွမ်း ပိတ်ႉၸုပၢၼ်ႇယၢမ်းၽွင်းဢႃႈ တႅင်ႇၸႂ်ၸွမ်းမႅၼ်ႈမိူဝ်ႈၼႃႇ ဢဝ်သတိၺၢၼ်ႇၼၼ်ႉ ပၵ်းသႂ်ႇၵၼ်ၼႃႇ ၸင်ႇဝႃႈ တႅင်ႇၸႂ်ၸွမ်းမႅၼ်ႈမိူဝ်ႈဢႃႈ။ ယၢမ်းၽွင်းၼၼ်ႉ ယၢမ်းၽွင်းဢဝ်ၸႂ်ၸွမ်းသႂ်ႇၵႃႈတီႈယုၵ်ႉၼၢမ်ႇၼၼ်ႉ ပေႃးၼႆၸိုင် လီၸႃႉဢမ်ႇတၼ်းပေႃႇဢႃႈ လီၵေႃႈဢမ်ႇတၼ်းပဵၼ် ဢမ်ႇလီၵေႃႈဢမ်ႇတၼ်းပဵၼ်။ တြႃးဢၼ်မႃးၸွမ်းဢၼ်ပဵၼ်ဢုပဵၵ်ႉၶႃႇတြႃးဝႆႉ ပေႃးၸၢင်ႈဝႃႈဢုပဵၵ်ႉၶႃႇတြႃးၼၼ်ႉ ပေႃးၼႆၸိုင် ဝၼ်းၼိုင်ႈမိူဝ်းၼႃႈမႃး တေလႆႈၸႂ်ဢုပဵၵ်ႉၶႃႇယဝ်ႉ တေလႆႈၸႂ်ဢုပဵၵ်ႉၶႃႇ။ ပေႃးလႆႈၸႂ်ဢုပဵၵ်ႉၶႃႇ ပေႃးၼႆၸိုင် ဝၼ်းၼိုင်ႈမိူဝ်းၼႃႈမႃး ၸႂ်ၵရိယႃႇၸိူင်ႉရႁၼ်းတႃႇၶဝ်ၸဝ်ႈၼၼ်ႉ တေလႆႈယဝ်ႉ။ တေလႆႈၸႂ်ၵရိယႃႇၸိူင်ႉရႁၼ်းတႃႇၶဝ်ၸဝ်ႈၼၼ်ႉယဝ်ႉ။ တသိၵ်ႉတတေႇၼ ဢိတ်းဢွၼ်ႇ ဢိတ်းဢွၼ်ႇၼိုင်ႈ တေယင်းလႆႈၸႂ်ဢုပဵၵ်ႉၶႃႇတြႃး ဝိပသ်သၼႃႇတြႃး ဢၼ်ဝႃႈဢၼ်တူၺ်းၸွမ်းၼႆႉယဝ်ႉ။ ၶုပ်ႉၼိုင်ႈၵမ်း ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ၵူမ်ႈၼိုင်ႈၵမ်း ငွပ်ႈၼိုင်ႈၵမ်းၼႆႉ ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ လီၸႃႉဢမ်ႇတၼ်းပေႃႇ သတိလေႃႇဢဝ်ဝႆႉဝႃႈ ၵႃႈတီႈၼၼ်ႈ သတိဢဝ်ၼႆႉ မၼ်းလေႃႇ သတိလေႃႇပႅတ်ႈ ၵွပ်ႈပိူဝ်ႈမီးသတိပႅတ်ႈယဝ်ႉ ဢၼ်ဢမ်ႇႁူႉၼၼ်ႉ ႁူႉသႂ်ႇၵႃႈၼၼ်ႉပႅတ်ႈသေ ဝႃႈၼႆၸိုင် မေႃးႁၵေႃႈဢမ်ႇမီး လေႃးၽၵေႃႈဢမ်ႇမီး တေႃးသၵေႃႈဢမ်ႇမီး သတိလေႃႇဢဝ်ဝႆႉပႅတ်ႈယဝ်ႉ။ ၼႆႉပဵၼ် ဢုပဵၵ်ႉၶႃႇတြႃး ပေႃႇပဵၼ်မႃးသိုဝ်ႈၼႃႈ ပေႃးလီၵေႃႈဢမ်ႇၸႂ်ႈ ဢမ်ႇလီၵေႃႈဢမ်ႇၸႂ်ႈ ပဵၼ်ဢုပဵၵ်ႉၶႃႇတြႃးဝႆႉ။ ၼႆႉပဵၼ်ၸိူဝ်ႉၼိပ်ႉပၢၼ်ႇ ဢေႇဝၵၼ်ႇၵမ်းလဵဝ်ဢႃႈ။ ၼႆႉၸိူဝ်ႉၼိပ်ႉပၢၼ်ႇၼႆႉ ပေႃးမေႃဝႆႈပႃး ပေႃးၼႆ ၸိူဝ်ႉၼိပ်ႉပၢၼ်ႇၼႆႉ လႆႈၵႃႈလႂ်ၼႆ လႆႈတီႈတူဝ်ၸႂ်ႁဝ်း ႁဝ်းယုၵ်ႉမိုဝ်းႁဝ်းဝႆႈၼၼ်ႉ ၵမ်းလဵဝ်ယဝ်ႉ ၶႂ်ႈယုၵ်ႉယဝ်ႉ။ တေႁဵတ်းတၢင်းလီၼႆႉ ယႃႇပေလီဢၢႆၽႂ် ၵမ်ႈၽွင်ႈလီဢၢႆပိူၼ်ႈ ဢမ်ႇႁတ်းယုၵ်ႉမိုဝ်းဢႃႈ။ ၵူၼ်းႁူႉသင် ပိူၼ်ႈၵႆႉၵႄႈသႄႉသွမ်း သင်မုၵ်ႉသုၵ်ႉၶျႃႉ ႁဝ်းၵၢၼ်ၵႃႈႁိုဝ်ဝႃႈ သုၵ်ႉၶျႃႉ ဢမ်ႇပဵၼ်သင်။ ႁဝ်းမီးႁဵတ်းၵၢၼ်တၢင်းလီၼႆႉတႄႉ သမ်ႉၸၢင်ႈဢဝ်ၵၢၼ်တၢင်းလီႁဝ်းၸဝ်ႈၵဝ်ႇသုမ်းၼႆႉတႄႉ ဢမ်ႇလီပၼ်ႁႂ်ႈသုမ်းၼႆပွၵ်ႈ။ ပေႃးႁဝ်းၶႂ်ႈမႃး ဢမ်ႇၶႂ်ႈႁဵတ်းၸိူင်ႉၼၼ် ပေႃးၼႆ ပေႃးမႃးၼင်ႈ ပေႃးၼႆ ဢဝ်မိုဝ်းႁဝ်းမႃးၸူးၸူးၵၼ်ပႃႈၼႃႈ ဢဝ်မႃးယဝ်ႉ ၶီႈယဝ်ႉ ဢဝ်မႃးယဝ်ႉ ၶီႈယဝ်ႉၼႆ မိုဝ်းသွင်ၶွၼ်မႃးငူပ်ႉၵၼ်ယူႇပႃႈၼႃႈၼႆ ယုၵ်ႉဢဝ်ၼႆ ယုၵ်ႉၽွမ်ႉၵၼ်ၵမ်းလဵဝ်သွင်ဢၼ် ႁဵတ်းႁိုဝ်လႃႇ ယုၵ်ႉၽွမ်ႉၵၼ်ၼၼ်ႉ ပဵၼ်သင်ၼႆ ပေႃးယုၵ်ႉ ၵမ်းၶွၼ်ၶွၼ်ပဵၼ်သင်လႃႇၼႆ ဢႃႇယုၼိုင်ႈၵမ်း ၸႂ်တွင်းၵမ်းဝႆႉ။ ပေႃးဢႃႇယုၼိုင်ႈၵမ်း ဢဝ်ၸႂ်တွင်းၵမ်းၼၼ်ႉ မၼ်းၸွင်ႇမႅၼ်ႈပိတ်ႉၸုပၢၼ်ႇၼၼ်ႉယဝ်ႉ။ ဢႃႇယုင်ႇၼိုင်ႈ ပေႃးယုၵ်ႉသွင်ၶွၼ်ႈမႃးၼႆ ပဵၼ်ဢႃႇယုင်ႇသွင်ၵမ်းဝႆႉ။ ၼင်ႇႁိုဝ်မၼ်းပဵၼ်ၶႅမ်ႉလႅပ်ႈၼႆလႄႈ သြႃႇလူင်ၶဝ်ၸဝ်ႈ ပိူၼ်ႈႁဵတ်းမႃးၸိူင်ႉၼၼ်ၼႆလႄႈ ၸွမ်းၵႂႃႇ။ ပေႃးၼႆ ယုၵ်ႉသွင်ၶွၼ်ႈၼၼ်ႉ ဢမ်ႇလီၶႃႈၼႆ ယိူဝ်ႈႁဵတ်းမႃးၸဵမ်မိူဝ်ႈၵွၼ်ႇလူင်။ ၵူၺ်းၼႃႇ တီႈၼႂ်းၽွင်းပိတ်ႉၸုပၢၼ်ႇၼၼ်ႉ ဢႃႇယုင်ႇမၼ်းတိုဝ်ႉၼႆၼေႃႈ ၵိလေႇသႃႇၶဝ်ႈလႆႈယူႇၼႆ ၵႃႈၼၼ်ႉၼိုင်ႈၵူၺ်းယဝ်ႉ ၼႆ။ တႄႇဝႃႈ ၼႆၵမ်းၼႆႉ ႁူႉယဝ်ႉ လွင်ႈယုၵ်ႉမိုဝ်းဝႆႈၼႆႉ လွင်ႈယုၵ်ႉမိုဝ်းဝႆႈ ဢၼ်ၽြႃးပဵၼ်ၸဝ်ႈဝႃႈ တူႉၸရိူၵ်ႈ 10 ပႃး သူႉၸရိူၵ်ႈ 10 ပႃးမႃး။ တူႉၸရိူၵ်ႈ 10 ပႃးၼႆႉ တေလႆႈပႄႇ၊ သူႉၸရိူၵ်ႈ 10 ပႃးၼႆႉ တေလႆႈၵျၢင်ႉၵမ်ဝႃႈၼႆ။ ယင်းမီးမုၼ်ၸဝ်ႈ ရႁၢၼ်းပႃးဝၢင်းႁဝ်း ၶႃႈတေၵျၢင်ႉသူႉၸရိူၵ်ႈ ၶႃႈတေၵျၢင်ႉသူႉၸရိူၵ်ႈ ဝၼ်းသၢမ်ပွၵ်ႈသၢမ်ပွၵ်ႈၼႆၶႃႈၼႆ ႁဝ်းၵေႃႈဢမ်ႇသပ်းသေ တွင်ႈထၢမ်ၸွမ်းမၼ်းၸဝ်ႈၼႃႇ။ ၶႃႈတေၵျၢင်ႉသူႉၸရိူၵ်ႈ ဝၼ်းသၢမ်ပွၵ်ႈသၢမ်ပွၵ်ႈၶႃႈၼႆ ႁဝ်းဝႃႈၸိူင်ႉႁိုဝ်ၼႆ မိူဝ်ႈလႂ်သဵင်ႈဝႃႈ လီၵျၢင်ႉသေသေသူႉၸရိူၵ်ႈ ပေႃးၵျၢင်ႉသူႉၸရိူၵ်ႈၵေႃႈ ပဵၼ်သူႉၸရိူၵ်ႈယဝ်ႉ။ မၼ်းပဵၼ်သူႉၸရိူၵ်ႈၼႆ လႆႈၵျၢင်ႉပွႆးတီႈၼိုင်ႈၸႂ်ႈ။ ပေႃးၵျၢင်ႉတူႉၸရိူၵ်ႈ ပေႃးၼႆၵေႃႈ ပဵၼ်သူႉၸရိူၵ်ႈမႃးယဝ်ႉ။ ပေႃးပႄႇတူႉၸရိူၵ်ႈၵေႃႈ ပဵၼ်သူႉၸရိူၵ်ႈယဝ်ႉ လႆႈဝႃႈၼႆ။ ၵွႆးဢၶိင်ႇယၢမ်းမၼ်းမီးလႄႈ ဢမ်ႇလႆႈသပ်းလႅင်းၼႄမၼ်းၸဝ်ႈၼႃႇ။ မီးၸဝ်ႈရႁၢၼ်းပႃး မီးၼႂ်းပၢင်ပွႆးႁဝ်းၼႆႉၵဝ်ႇ။ ၵမ်းၼႆႉ တေသပ်းလႅင်းၼႄဢိတ်းဢွၼ်ႇ မၵ်ႉၵင်ႇပႅတ်ႇပႃးၼၼ်ႉ သမ္မာတိတ်ႉထိ သမ္မာသင်ႇၵပ်ႉပေႃး ၼႆႉပဵၼ် ဢထိပိၺ်ႇၺႃႇၼႆႉတႄႉ သီလ သမႃႇထိ ပိၺ်ႇၺႃႇ ပဵၼ်ပိၺ်ႇ သမ္မာဝႃႇၸႃႇ သမ္မာၵမ်ႇမၼ်ႇတေႃး သမ္မာဢႃႇၸီႇဝေႃး ၶဝ်သၢမ်ဢၼ်ၼႆႉ ပဵၼ်သီလ ပဵၼ်ၵၢမ်ႇဢွၼ်တၢင်းမၼ်းယဝ်ႉ။ သီလၼႆႉ ၶၢမ်ႇဝႆႉယဝ်ႉ ပဵၼ်ဢၶိုင်ႇၵိုမ်းလူင်မၼ်းယဝ်ႉ။ ပေႃးမီးၼၼ်ႉယဝ်ႉ ၸင်ႇမႃးၸိုင် ၶႂ်ႈယုၵ်ႉမိုဝ်းဝႆႈယဝ်ႉ ယုၵ်ႉယဝ်ႉ ယုၵ်ႉယဝ်ႉ ဝႃႈၼၼ်ၼႆသင် ပေႃးၼႆၸိုင် ၼႆႉပဵၼ်ၵႃႇယၵမ်ႇဢႃႈ ၼႆႉ ဢၼ်ႁဝ်းဝႃႈဢွၵ်ႇ ဢမ်ႇဢွၵ်ႇသဵင်ႁေတႃႉၼႆၵေႃႈ ဝႃႈၼႂ်းသူပ်းၶဝ်ၼၼ်ႉၼႆႉ ပဵၼ်သမ္မာဝႃႇၸႃႇယဝ်ႉ ဝႃႈသမ္မာဝႃႇၸႃႇယဝ်ႉ။ ဢၼ်ႁဵတ်းၵၢၼ်မၢတ်ႈၵၢၼ်တွင်းယုၵ်ႉၼၼ်ႉ ပဵၼ်သမ္မာၵမ်ႇမၼ်ႇတယဝ်ႉ။ ဢၼ်ယေႃးၼိသေႃးမၼသိၵႃႇရ သၢင်ႈၸႂ်ၸွမ်း ၼၼ်ႉမၼ်းမႅၼ်ႈမႅၼ်ႈၼၼ်ႉ သမ္မာဢႃႇၸီႇဝယဝ်ႉ။ လွင်ႈလဵင်ႉဢသၢၵ်ႈၼႆႉတႄႉ ၵပ်ႉပရိႁႃႇရေႃး ၵပ်ႉပရိၽတ်ႉသေႃး မၼေႃး တိၺ်ႇၸေႇ ဝိၺ်ႇၺႃႇၼေႇ လေႇထုၺ်ႇ ဢႃႇႁႃႇယ ဢၼ်ဢဝ်သႂ်ႇၸႂ်သႂ်ႇၶေႃးၼႆႉၵေႃႈ လဵင်ႉဢသၢၵ်ႈၵဝ်။ ၼႆႉတႄႉ ပေႃးသပ်းယွႆႈၵႂၢင်ႈၼႃႇ ယၢဝ်းၼႃႇၼေႃႈ။ ၼႆႉႁဝ်းဝႃႈၼႆႉ လွင်ႈၵျၢင်ႉ မိူဝ်ႈဝႆႈၽြႃးပဵၼ်ၸဝ်ႈ ၸင်ႇမေႃဝႆႈ ဢၼ်ဝႃႈၼႆႉ ၼႆႉပဵၼ်မေႃဝႆႈယဝ်ႉဢႃႈ။ ဢမႃႇသတိၼႆႉ ႁဝ်းၵိုတ်းၸွမ်း ၵိုတ်းၸွမ်းၼႆဝႃႈၼႆ ႁဝ်းမေႃဝႆႈၽြႃးပဵၼ်ၸဝ်ႈယဝ်ႉ။ ယေႃးၵၼ်ၼႆႉ ပေႃးပဵၼ်လွင်ႈၵျၢင်ႉ ဢၼ်ဝႃႈတႄႇတူႉၸရိူၵ်ႈမိူဝ်ႈၵႆႈၼၼ်ႉၼႃႇ ၵႃႈၼႆႉၼႆႉၵေႃႈ တူႉၸရိူၵ်ႈဢမ်ႇတၼ်းပဵၼ် ဢၼ်ႁဝ်းဝႃႈယုၵ်ႉယဝ်ႉ ယုၵ်ႉၵႃႈၼႆႉ ဢၼ်ၵျၢင်ႉမႃး သတိပထၢၼ်ႇၼၼ်ႉ ၵႂႃႇတုၵ်းၼင်ႈၼွၼ်း ဢိရိယႃႇပုတ်ႉ ဢိရိယႃႇပုတ်ႉလူင်ၸိူဝ်းၼၼ်ႉ ဢဝ်မႃးသတိတြႃးၸွမ်းၸွမ်းၼၼ်ႉ ၵႃႇယၵမ်ႇမပႅတ်ႈသၢမ်ပႃးၵေႃႈဢမ်ႇပဵၼ်၊ ဝၸီႇၵမ်ႇမပႅတ်ႈသီႇပႃးၵေႃႈဢမ်ႇပဵၼ်၊ မၼေႃးၵမ်ႇမပႅတ်ႈသၢမ်ပႃးၵေႃႈဢမ်ႇပဵၼ်။ တူႉၸရိူၵ်ႈ 10 ပႃးၼႆႉ တူႉၸရိူၵ်ႈ 10 ပႃးၼႆႉ ၵၢင်းယၢၼ်မူတ်းမူတ်းယဝ်ႉ။ ပေႃးတူႉၸရိူၵ်ႈ 10 ပႃး ၵၢင်းယၢၼ်ဝႃႈ ပဵၼ်သူႉၸရိူၵ်ႈ ပဵၼ်မႃးၼႂ်းမၢၵ်ႇႁူဝ်ၸႂ် ၽႂ်မၢၵ်ႇႁူဝ်ၸႂ်မၼ်းၼၼ်ႉယဝ်ႉ။ ဢၼ်မၢၵ်ႇႁူဝ်ၸႂ် ၽႂ်ႁူဝ်ၸႂ်မၼ်းၼၼ်ႉ ပဵၼ်မႃးသူႉၸရိူၵ်ႈ 10 ပႃးၼၼ်ႉ ပေႃးၼႆၸိုင် ပဵၼ်သဵၼ်ႈတၢင်းသိုဝ်ႈၵႂႃႇ ဢုၸုပတိပၼ်ႇၼေႃး မၼ်းပဵၼ်သဵၼ်ႈတၢင်းသိုဝ်ႈ ဢၼ်ၵျၢင်ႉသိုဝ်ႈသိုဝ်ႈ ဢၼ်ဝႃႈၼၼ်ႉ ၵျၢင်ႉသိုဝ်ႈသိုဝ်ႈၵႂႃႇၵႃႈတီႈၼၼ်ႈ ဢမ်ႇမိတ်ႈဢမ်ႇၽိတ်းဢမ်ႇၽူၼ်ယဝ်ႉ ၵႂႃႇသိုဝ်ႈသိုဝ်ႈၼၼ်ႉယဝ်ႉယဝ်ႉ။ ယေႃးၵမ်းၼႆႉ ပေႃးလႆႈဝႃႈ သပ်းယွႆႈဢဝ်ၼႂ်းတူႉၸရိူၵ်ႈ 10 ပႃး ပေႃးၼႆၸိုင် ၼႆႉ ဢၼ်ႁဝ်း ၵျၢင်ႉ ဢဝ်ဢမႃႇသတိတြႃး ၸွမ်းၼႃႇ ပေႃးၼႆ ပႃႇၼႃႇတိပႃႇ ဢတိၼ်ႇၼႃႇ ၵႃႇမေႇသု ၼႆႉပဵၼ်ၵႃႇယၵမ်ႇသၢမ်ပႃး။ ၼႂ်းၵႃႇယၵမ်ႇသၢမ်ပႃးၼၼ်ႉၵေႃႈ ဢမ်ႇတၼ်းမႃးပဵၼ်သေဢိတ်း သေဢိတ်းသေဢွတ်းၵေႃႈ ဢမ်ႇမႃးပဵၼ်သေဢိတ်း။ ယၢမ်းလဵဝ် ထမ်ႇမၵဝၼ ပုၵ်ႉၵူဝ်ႇ တင်းမူတ်းတင်းသဵင်ႈ ပရိသတ်ႈႁဝ်းၶဝ် ၼႆႉလႄႈ ၼုမ်ႇၸဝ်ႈၸဝ်ႈၶႃႈ ယိင်းၸၢႆး လုၵ်ႈယိင်းလုၵ်ႈၸၢႆးၶဝ် ၶဝ်တင်းမူတ်းတင်းသဵင်ႈ တြႃးၼႃႇတၸု ယၶုတႃႇၼိ ဢိတမ်ႇ ယၢမ်းတေႃႈလဵဝ် ဢွၼ်မႃးထွမ်ႇတြႃးၼႆႉ ဢဝ်ၸႂ်ဢၼ်ၸိင်ႇၸိင်ႇႁေ မၢၼ်ႈဝႃႈ ၸူးၸူးၸႂ်ႉၸႂ်ႉ ႁဝ်းဝႃႈ ပတ်းၸိင်ႇၼိမ်ၼိမ် ပတ်းၸိင်ႇၼိမ်ၼိမ်ၼႆ ထွမ်ႇၼေႃႈ။ ယၢမ်းတၵႃႇတၵႃႇမႃး ယိင်းၸၢႆးၶဝ် ဢဝ်ၸႂ်ပတ်းၸိင်ႇၼိမ်ၼိမ်ၼႆ ထွမ်ႇၼႆ ပေႃးၼႆၸိုင် တူႉၸရိူၵ်ႈ 10 ပႃးၼၼ်ႉၵၢင်ႈ ၵႃႇယၵမ်ႇမပႅတ်ႈ ၽႂ်ဢမ်ႇပဵၼ်ႁေၵေႃႈ ပႃႇၼႃႇတိပၢတ်ႈၵေႃႈဢမ်ႇပဵၼ် ဢတိၼ်ႇၼႃႇၼႆၵေႃႈဢမ်ႇပဵၼ် ဢမ်ႇပဵၼ် မၼ်းဢမ်ႇၽူႈၵၼ်ၼႆ ၵႃႇမေႇသုၼႆၵေႃႈဢမ်ႇပဵၼ် ယဝ်ႉ ၼႂ်းၶဝ် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇၼႆႉ ၸႂ်ပဵၼ်ဢွၼ်တၢင်း ႁဝ်းဝႃႈမိူဝ်ႈၵႆႈၼေႃႈ၊ ၸႂ်ၵႂႃႇဢွၼ်တၢင်းလွၼ်ႉလွၼ်ႉၼႃႇ။ ဢၼ်ဝႃႈ ၸိတ်ႉတေႇၼ ၼိယတိ လေႃးၵေႃး ၸိတ်ႉတေႇၼ ပရိၵ်ႉၵသတိ မိူဝ်ႈၵႆႈၼၼ်ႉၼႃႇ ၼၼ်ႉၼႃႇ။ ယၢမ်းပေႃးဢဝ်သတိႁဝ်း ၸူးၸႂ်ႁႂ်ႈပၵ်းသႂ်ႇ ႁႂ်ႈလႆႈႁဵတ်းပေႃးၼႆၸိုင် မၼေႃးၵမ်ႇၼႆႉ ဢမ်ႇပဵၼ်ၼႃႇ တီႈၼၼ်ႈၼႆႉ။ ပေႃးဢဝ်ၵႃႇယၵမ်ႇသၢမ်ပႃး မၼ်း ပႃႇၼႃႇတိပႃႇတ တိၼ်ႇၼႃႇ ၵႃႇမေႇသုၼႆႉ ၵၢင်ယၢၼ်ႇလီလီငၢမ်းငၢမ်းယဝ်ႉယဝ်ႉ။ ၵႃႈတီႈၼႆႈၼႆႉ ပေႃးဢဝ်မႃးသတိတြႃး တွင်းထွမ်ႇတြႃးလႄႈသင် ၵျၢင်ႉဝႆႈၽြႃးပဵၼ်ၸဝ်ႈ ၸိူင်ႉဝႃႈမၼ်းၵေႃႈလႄႈသင် ၵႃႇယၵမ်ႇ ဝၸီႇၵမ်ႇ မၼေႃးၵမ်ႇ သၢမ်ယိူင်ႈၼႆႉ ပြည့်စုံ တဵမ်ထူၼ်ႈမူတ်းၼေႃႈ။ ၼႆ ဝၸီႇၵမ်ႇသီႇပႃးၼႃႇ မုသႃႇဝႃႇတႃႇ လွင်ႈပႅတ်ႉလႅၼ်ပိူၼ်ႈလႄႈသင် ၽလုသဝႃႇတႃႇ လၢတ်ႈၵႂၢမ်းႁတ်းၵႂၢမ်းၵျၢမ်း ၽႃႉၽႃႇလိၼ်ၼိုင် သိူဝ်ၶူပ်းငူး တေႃႇၵၼ်ဝႃႈ ဢဝႃႇၸဝႃႈလၢႆလႄႈ လႃႇပေႃးထိုင်ပေႃးထိုင်လႄႈၼႆၵေႃႈ ဢမ်ႇမွၵ်ႇသူပ်းဢိတ်း ဝႆႉၸႂ်ၸိင်ႉၸိင်ႉႁေ ထွမ်ႇဝႃႈၼႆၸိုင် ဢမ်ႇဢွၵ်ႇ ၸႂ်ဢမ်ႇပဵၼ် ၸႂ်ဢမ်ႇပဵၼ် ၸႂ်ၵေႃႈဢမ်ႇသေႃးသူၼ်းပႄႉဢၼ်လႂ် ၼႆ ပေႃးဝႃႈ ပိတုၼဝႃႇတႃႇ ၵေႃႈ ၵေႃႈၶျေႃးလဝ်ႈၶျေႃးဝၼ်းၵၼ်ၼႃႇ ပေႃးပိူၼ်ႈႁၵ်ႉၵၼ် ပေႃးၸင်းၵၼ်ၸိူင်ႉၼႆၵေႃႈလႄႈသင် ပိူၼ်ႈပေႃးလုၵ်ႉပေႃးသုမ်းၸိူင်ႉၼႆ ၸႂ်ၵေႃႈ ၵေႃႈၶျေႃးလဝ်ႈၸိူင်ႉၼၼ် ၵေႃႈဢမ်ႇပဵၼ် ၸႂ်ၽိတ်းသႃႇ ပိတုၼဝႃႇတႃႇ ၵေႃႈဢမ်ႇပဵၼ် သမ်ႇမပႃႇရပဝႃႇတႃႇ လၢတ်ႈလဵၼ်ႈလၢတ်ႈလေႃႈ ႁဵတ်းၸိူင်ႉၵူၼ်း လၢတ်ႈယၢၵ်ႈလၢတ်ႈႁုၼ်း ၵုၼ်ႉႁုင်ႉႁိူဝ်ႇႁိူဝ်ႇ ၸိူင်ႉၼင်ႇ ႁဝ်းဝႃႈ တၢင်ႇၸိူဝ်ႉတၢင်ႇဢၼ်ၼၼ်ႉၼႃႇ တၢင်ႇၸိူဝ်ႉတၢင်ႇဢၼ် လၢတ်ႈႁုၼ်း လၢတ်ႈယၢၵ်ႈ လၢတ်ႈၶျေႃႇ ၵုၼ်ႉႁုင်ႉႁိူဝ်ႇႁိူဝ်ႇ ဢမ်ႇပွင်ႇလွင်ႈပွင်ႇတႃ ၸိူင်ႉၼၼ်ၼႆၵေႃႈ ဢမ်ႇပဵၼ်။ ၼႆႉၼႂ်းဝၸီႇၵမ်ႇသီႇပႃးၼႆႉၵေႃႈ ဢမ်ႇပဵၼ်။ ၼႆႉ ၽြႃးပဵၼ်ၸဝ်ႈဝႃႈ တႄႇဢဝ်မိုဝ်း မုသႃႇဝႃႇတႃႇ ဝေႇရမၼီႇ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆဢမ်ႇၸႂ်ႈၼႄႇ။ မုသႃႇဝႃႇတႃႇ ဝႃႈၼၼ် ပေႃးမႃးဢဝ်တီႈၵႂၢင်ႈထႅင်ႈမႃးထႅင်ႈၵေႃႈလႆႈ မိတ်ႉသႃႇၵီႇတႃႇ ဝတိတႃႇ ဝိတုၵ်ႉၶတတၼႃႇ မႃႇလၵၼ်ႇထဝိလေႇပၼထႃႇရၼမၼ်ႇတၼ ဝိၽူႇတၼထႃႇၼႃႇ ၼႆႉ ၼၼ်ႉမၼ်းၵႂၢင်ႈမႃးထႅင်ႈၼၼ်ႉ လွင်ႈၵႃႈ လွင်ႈႁဵတ်းၵႂၢမ်း လွင်ႈႁႆႇ လွင်ႈတိုင်ႈ လွင်ႈတူၺ်း လွင်ႈထွမ်ႇ မၼ်းၵေႃႈ မႃးမူၼ်းမၢၼ်ႇသေလႄႈ လုၵ်ႉထႅင်ႈတၢင်းၼွၵ်ႈၼၼ်ႉ ဢၼ်ႁူဝ်ၶိူင်ႈၵိုမ်းမၼ်းလႆႈပဵၼ်မုသႃႇဝႃႇတႃႇ ပဵၼ်ဝႃႈမႃးၼၼ်ႉယဝ်ႉ ဝၸီႇၵမ်ႇ မုသႃႇဝႃႇတႃႇ ၽလုသဝႃႇတႃႇ ပိတုၼဝႃႇ သမ်ႇပပႃႇရပဝႃႇတႃႇ လၢတ်ႈၽႄႉလၢတ်ႈၽူတ်ႇ လၢတ်ႈၶိူဝ်းၽူဝ်ၶိူဝ်းမေး ၶိူဝ်းၸၢင်ႉၶိူဝ်းဝၢင်း ဢမဵဝ်းမဵဝ်း ၸိူင်ႉဝႃႈၼႆ ဢမ်ႇဝႃႈပႃးဢိတ်း။ ၼႆႉ ဢၼ်တၵႃႇတၵႃႇမ တြႃးၼႃႇ ပရိသတ်ႈၶဝ် ၸိင်ႉၸိင်ႉၸႂ်ၼႆ ထွမ်ႇၼႆ ပေႃးၼႆ ၸွင်ႇပဵၼ် ၸွင်ႇလႆႈပဵၼ်ၼႆ ဢမ်ႇလႆႈပဵၼ်ဢိတ်းၼေႃႈ။ ၼႆႉ တုၸရိၵ်ႈၸဵတ်းပိူင်ၼႆႉ တုၸရိၵ်ႈၸဵတ်းပိူင်ၼႆႉ ၵႆႉထွမ်ႇလႄႈတႄႉ ၵႆႉမႃးထွမ်ႇလႄႈ ၵႆႉၵျၢင်ႉလႄႈ မႁႃႇသတိပထၢၼ်ႇတႄႉ ၵႆႉဢွၼ်ၵၼ်ၵျၢင်ႉၵၼ်လႄႈ ဢၼ်ႁဝ်းသြႃႇၼႄပၼ်ၼႆႉ မုၼ်ၸၢင်းၶဝ်ၼႄပၼ်ၼႆႉၼၼ်ႉ ၵျၢင်ႉၶဝ်မီးဢၵျူဝ်းပုၼ်ႈပႃႈႁၢင်ႈတူဝ်ၸဝ်ႈၵဝ်ႇ ပဵၼ်ဢၼ်ၽြႃးပဵၼ်ၸဝ်ႈဝႃႈဝႆႉ ပဵၼ်တီႈသင်ႇသွၼ်သုင်းမႃႉသူမိူဝ်းၼႃႈ ဢၼ်ဝႃႈၼၼ်ႉ ပဵၼ်ၽြႃးပဵၼ်ၸဝ်ႈသင်ႇသွၼ်ၼႆယဝ်ႉ။ ၼႆႉပဵၼ်သီႇလ ဢၼ်ၽြႃးပဵၼ်ၸဝ်ႈဝႃႈ ဝိၼႄးတေႃႇပိင်ႇၺၢပ်ႈယဝ်ႉယဝ်ႉ ဢၼ်ဝႃႈၼၼ်ႉ ပဵၼ်ၼႆယဝ်ႉ။ တုၸရိၵ်ႈၼႆႉ ပဵၼ်မႃးၸဵတ်းပႃးယဝ်ႉၼေႃႈ။ ၸွင်ႇႁူႉ တုၸရိၵ်ႈၸဵတ်းပႃး ၵႃႇယၵမ်ႇသၢမ်ပႃး ဝၸီႇၵမ်ႇသီႇပႃးၼႃႇ။ ယၢမ်းတွင်း တြႃးၼႃႇ ပရိသတ်ႈၶဝ်ထွမ်ႇၸႃႉ တေႃႈလဵဝ်ၼႆႉ တုၸရိၵ်ႈၸဵတ်းပႃးၼႆႉ ၵၢင်ႈယၢၼ်လီၼႃႇယဝ်ႉဢႃႈ။ ယၢင်ႇၼႆ ဢွင်ႇၵႃႈၽႂ်ပဵၼ်ႁူဝ်လႃႇ ပေႃးၼႆ မၼေႃးပုပ်ႉပင်ႇၵမႃႇ ထမ်ႇမႃႇ မၼေႃးတိထႃႇ မၼေႃးမယႃႇ မၼၵႃႇသေ ပတုၵ်ႉၶိၼ ၽႃႇတတိဝႃႇ ၵရေႃးတိဝႃႇ တတေႃးၼင်ႇ တုၵ်ႉၶမၼုယေႇတိ သၵင်ႇဝႃႇ ဝႁတေႃးပတင်ႇ မိူၼ်ၸိူင်ႉထမ်ႇမပတဝႃႈဝႆႉၼၼ်ႉၼေႃႈ။ ၼႂ်းၵႃႈတုၸရိၵ်ႈ 10 ပႃးၼႆႉၵေႃႈ ၸႂ်ပဵၼ်ဢွၼ်တၢင်းဢႃႈ၊ မၼေႃးၵၢမ်ႇပဵၼ်ဢွၼ်တၢင်း လွၼ်ႉလွၼ်ႉဢႃႈ။ မိူၼ်ၸိူင်ႉၼင်ႇႁေႃးယဝ်ႉမိူဝ်ႈၵႆႈ ၸိတ်ႉတေၼ ၼိယတေႇ လေႃးၵေႃး ၸိတ်ႉတေၼ ပရိၵတ်ႉတတိ ဢၼ်ဝႃႈမိူဝ်ႈၵႆႈၼၼ်ႉၼႆႉ တၵႃႇၶဝ်မႃးၼႆႉ ၸႂ်ၸႂ်ႉမႃး ၸႂ်သေႃးသူၼ်းမႃး ဢၼ်မေႃဝႆႈၽြႃး မေႃဝႆႈမေႃသႃ မေႃလၢတ်ႈမေႃၸႃၼႆႉ ၸႂ်ၸႂ်ႉမၼ်းၼႆႉ ႁဝ်းမုၼ်ၸဝ်ႈၶဝ်ႁေႃးတေႃႈလဵဝ်ၼႆႉ ၸႂ်ၸႂ်ႉမၼ်းၼႆႉ ၸႂ်ပဵၼ်ဢၵျွင်းဢိူဝ်ႈ။ သဵင်ၼႆႉပဵၼ်ယုၵ်ႉတြႃးၼႆႉ ပဵၼ်ဢၵျူဝ်းမၼ်းၼႃႇ။ ဢၼ်သဵင်ၼႆႉ ၶိုၼ်းပဵၼ်ဢၵျွင်းဢိူဝ်ႈ။ ဢၼ်ႁူႉၸွမ်းၼၼ်ႉ ဢၼ်ၸႂ်ႁူႉၸွမ်းၼိူဝ်မၼ်း ၶိုၼ်းပဵၼ်ဢၵျူဝ်းၼႆႉ ၵျွင်းၵျူဝ်း ၵျွင်းၵျူဝ်းၵၼ်ၼႆႉ ၶႃတိုၼ်းသွၼ်ႉၵၼ်ပဵၼ်တိၵ်းတိၵ်း ၸိူင်ႉၼႆယဝ်ႉၼႃႇ။ ၸႂ်ၼႆႉဢႃႈ ၸႂ်ၼႆႉ ၸင်ႇၸႂ်ႉႁႂ်ႈတၵႃႇတၵႃႇမ ယိင်းၸၢႆးၶဝ် ဢဝ်ၸႂ်ၸိူင်ႉ ၸူးၸူးသႂ်ႇသႂ်ႇၼႆ မၼ်းဝႃႈ ႁဝ်းဝႃႈ ပၵ်းမၼ်ႈဢိုင် ပၵ်းမၼ်ႈၶိုင်ၵိုမ်းၼိမ်လီ ပၵ်းၸိင်ႉၼိမ်လီ ႁႂ်ႈလႆႈထွမ်ႇ။ ပေႃးပၵ်းၸိင်ႉၼိမ်လီ လႆႈထွမ်ႇ ဝႃႈၼႆၸိုင် မၼေႃးၵၢမ်ႇ သၢမ်ပႃးၼၼ်ႉၵေႃႈ ဢမ်ႇပဵၼ်ယဝ်ႉ။ ၼႂ်းမၼေႃးၵၢမ်ႇ သၢမ်ပႃးၼၼ်ႉၵေႃႈ ဢမ်ႇပဵၼ်ယဝ်ႉ။ ဢၽိၵ်ႉသႃႇ သိၵိႁိ တၢင်ႇၸိူဝ်ႉတၢင်ႇပိူင်ၼၼ်ႉၼႆႉၵေႃႈ ဢမ်ႇမီးသင်ၼႆႉ မီးဢိတ်း ၸႂ်မၼေႃးၵႃႇ ၸႂ်ဢၽိၵ်ႉသႃႇ သိၵိႁိတႃပိူၼ်ႈ ၸႂ်ပျႃႇပတႃႉ ၸႂ်လမ်ၸႂ်ၸႃႉ ပေႃးဝႆႉၸႂ်လီလီ ပၼ်ၼႆ မုၼ်ၸဝ်ႈပႃးၼႆႉ သဵင်မၼ်းလီၵေႃႈ ဢမ်ႇၶႂ်ႈထွမ်ႇ မီးၸႂ်တေႃးသၼၼ်ႉ မိူဝ်ႈၵႆႈႁဝ်းသႃႇပၼ်သတိဝႆႉ ယႃႇပေၵႂႃႇထွမ်ႇသဵင် ထွမ်ႇဢဝ်ဢၼႃႇ ဢထိပ်ႉပႄႇသပွင်ၵွႆးၼႃႇ ဝႃႈၼၼ်ၼႃႇ။ သဵင်မၼ်းလဵဝ်လူင်းၸွႆႈလဵဝ်ၵေႃႈ ဢမ်ႇၶႂ်ႈထွမ်ႇတင်းသဵင်လူင်မၼ်း ပေႃးၼႆ ပဵၼ်ၸႂ်တေႃးသ ပဵၼ်ၸႂ်ပျႃႇပတႃႉၼၼ်ႉ။ ပျႃႇပတႃႉၼၼ်ႉ မၼ်းဝႃႈပဵၼ်တေႃးသ ၸႂ်ပျႃႇပတႃႉ။ ဢၽိၵ်ႉသႃႇ ပျႃႇပတႃႉ မိၵ်ႉသႃႇတိတ်ႉထိ ပုၵ်ႉၵျမႃႇသတိပထၢၼ်ႇၼႆႉ ပေႃးၼႆၸိုင် ယႃႇႁၼ်မႃး ရုပ်ႈတြႃး ၼၢမ်ႇတြႃး ပဵၼ်ဢၵျွင်းဢၵျူဝ်းတြႃးၵၼ် လီငၢမ်းမႃး မိၵ်ႉသႃႇတိတ်ႉထိ သၵ်ႉၵႃႇယတိတ်ႉထိ လႄႈ ဢတ်ႉတတိတ်ႉထိၼႆႉ တူၵ်းယဝ်ႉ။ တူၵ်းၵႂႃႇလီလီငၢမ်းငၢမ်းယဝ်ႉ။ ပေႃးၸၢင်ႈတူၺ်းယဝ်ႉ ပေႃးၼႆၸိုင် ဢေႃႈ မၼ်းမီးၼႂ်းၼႆႉ မီးၵူၼ်းဢႃႈ ၼႆၵေႃႈဢမ်ႇၸႂ်ႈ၊ မၼ်းမီးဢသၢၵ်ႈတႄႉလူင်၊ မၼ်းပဵၼ်သၽေႃးရုပ်ႈသၽေႃးၼၢမ်ႇလၢႆလၢႆလူင်။ ၼႂ်းၵႃႈရုပ်ႈၼၢမ်ႇ မၼ်းလုၵ်ႉၵႃႈလႂ်မႃး ဢေႃးၵၢၼ်ႇ ၸိၵ်း ဢုတု ဢႃႇယႃႇ ၵျွင်းတြႃးသီႇပႃးၼႆႉ သေႃးသူၼ်းမၼ်းၼႆႉ ၸင်ႇပဵၼ်မႃး ရုပ်ႈၼၢမ်ႇသွင်ဢၼ်ၼႆႉလူင်။ ၶိုဝ်း ရုပ်ႈၼႆႉၵေႃႈ ပဝ်ႇႁုၼ်ႇႁူဝ်ဝႆႉ တေဢဝ်တူဝ်ဢမ်ႇလႆႈတူဝ် ဢဝ်ၽႃႈဢမ်ႇလႆႈၽႃႈ တေႁိုဝ်ဢဝ်ၼႆႉ သမ်ႉမႃးပဵၼ်တီႈဢထၵရၢတ်ႈ ရုပ်ႈလူင် ရုပ်ႈၵျၢမ်းလူင်ၼႆႉ သဵင်ၼႆႉၼႃႇ တၵႃႇၶဝ်ယိပ်းမႃးၼႆႉ ဢဝ်လူႉလူႉတွင်ႇတၢင်ႇ တွင်ႇတၢင်ႇလူင်ၼႆႉ ဢမ်ႇၸၢင်ႈလူင် ယိၼ်းဢုၼ်ႇ ယိၼ်းၼႄႇ ယိၼ်းတႄႉ ယိၼ်းတီႈႁူၼၼ်ႉၼႃႇ ဢဝ်ၼႄၵၼ်တွင်ႇတၢင်ႇ ၸွင်ႇၸႄႈ သမ်ႉၸႄႈ ၵမ်းလႂ်ၵမ်း ပဵၼ်လူႉ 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 ၽိတ်းပႅတ်ႈ ၽိတ်းပႅတ်ႈ ဢၼ်ဝႃႈၼၼ်ႉ ပဵၼ်လူႉ ပဵၼ်လူႉၼႆႉ ရုပ်ႈပရမၢတ်ႈၼႆႉ မႃးမေႃႈတီႈႁူၼႆႉၼႃႇ ၵွပ်ႈပိူဝ်ႈႁူသႂ်မီး ၼႆႉ ႁူသႂ်ၼၼ်ႉ တပ်ႉပႃႉၵႃႈတီႈ ဢထၵရၢတ်ႈ ရုပ်ႈတၵႃႇတၵႃႇမႃး ယိင်းၸၢႆးၶဝ်ၼၼ်ႉယဝ်ႉ။ လိူၵ်ႈမူႇမႅၼ်ႉမႅၼ်ႉ မိူၼ်ၸိူင်ႉဢဝ်ယွင်ႇၵိၼ်ႇသီႇ ၵႂႃႇတႃးတီႈၼႃႈပႅၼ်ႈၼၼ်ႉယဝ်ႉ။ ပေႃးတႃးတီႈၼႃႈပႅၼ်ႈၼႆ ငဝ်းဢွၵ်ႇမႃးပဵၼ်ဝႃႈ ႁူသႂ်ဢႃႈ။ ပေႃးႁူသႂ်မီးငဝ်းဝႆႉ ပေႃးဢဝ်ၵႂႃႇ သေၸိူဝ်ႉသေပိူင် ဝတ်ႉထုတီႈပိူင် ၵႂႃႇပျႃးပႃးၼႃႈ ပေႃးၼႆၸိုင် ႁၼ်ငဝ်းၵႂႃႇပေႃႇတီႈၼၼ်ႈ လိူမ်ႈလိူမ်ႈၼၼ်ႉယဝ်ႉ။ သဵင်ၼႆႉ ၵႂႃႇမေႃးၼႂ်းႁူတၵႃႇၶဝ်ၼၼ်ႉၼႆၵေႃႈ ၸွင်ႇမီးတူဝ်မီးႁၢင်ႈဝႆႉ ဢမ်ႇမီး။ ၵဝ်ဢမ်ႇၸႂ်ႈ မႂ်းဢမ်ႇၸႂ်ႈ ပဵၼ်သၽေႃးရုပ်ႈသၽေႃးၼၢမ်ႇလၢႆလၢႆၵူၺ်း။ သဵင်ၼၼ်ႉပဵၼ်ရုပ်ႈတြႃး ဢၼ်ဢမ်ႇႁူႉၼႆႉ ဢၼ်ႁဝ်းဝႃႈၼႆႉ ၸွင်ႇႁူႉ ႁူႉယူႇၸႂ်ႈႁိုဝ် ႁူႉဢိူဝ်ႈ။ ဢၼ်ႁူႉၼၼ်ႉပဵၼ်ၼၢမ်ႇတြႃးၼႆႉ ၼၢမ်ႇတြႃးၵေႃႈပဵၼ်တူဝ်ဝႆႉၵေႃႈဢမ်ႇၸႂ်ႈ မီးတူဝ်သင် မၼ်းမီးသၽေႃးဢၼ်ၸၢင်ႈႁူႉၼၼ်ႉလၢႆလၢႆၵူၺ်း။ ပေႃးယၢမ်ႈၵျႃႉမႃႇသတိပထၢၼ်ႇတြႃး ဢၼ်ႁဝ်းမႃးတႄႇတင်ႈဝႆႉ တိုၵ်ႉတႃႇမႁႃႇသတိပထၢၼ်ႇ ၸိူဝ်းၼႆႉ ၵႄႈဝၢင်းၵၢင်ဝူင်ႈ ပၢင်မူင်ႈဝၼ်းမႂ်ႇ သႂ်ႇတိုဝ်ႉတႃၼႃႈမၢၼ်ႇဢွင်ႇၼၼ်ႉ ပေႃးၼႆၸိုင် ပေႃးၽႂ်ၵျၢင်ႉတေႁၼ်မႃး ရုပ်ႈၼၢမ်ႇတူဝ်ၸႂ်ၼႆႉယဝ်ႉ။ ရုပ်ႈၼၢမ်ႇတူဝ်ၸႂ်ၼႆႉ ဢၼ်ပႃးပဵၼ်ဝႆႉပၼ်သႃႇသၼႃႇ သမ်ႉဝႆႉႁဵတ်းသင် ဝႆႉႁႂ်ႈႁူႉၸၵ်းရုပ်ႈၼၢမ်ႇတူဝ်ၸႂ်ၼႆႉၼႆႉ သႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးဝႃႈသႃႇသၼႃႇၽြႃးပဵၼ်ၸဝ်ႈမီးဝႃႈၼၼ်တႄႉ မၼ်းတိုၼ်းဝႃႈ ဢမ်ႇႁူႉၸၵ်းဝႃႈ ဢမ်ႇႁူႉၸၵ်းလႃးလႃး ရုပ်ႈၼၢမ်ႇတူဝ်ၸႂ်ၼႆႉ မီးၼႂ်းၸၢင်ႈၶႃႈ သႃႇသၼႃႇၽြႃးပဵၼ်ၸဝ်ႈၼႆႉၵွႆး ဢၼ်ဝႃႈ ႁေႃးပၼ်ၽႂ်ၼႆ ႁေႃးပၼ်သုၽၢတ်ႈ မိူဝ်ႈၵမ်းလဵဝ်ၶဝ်ၼိပ်ႉပၢၼ်ႇ။ ဣထေဝ သုၽတႃ သမၼ်ႇၼေႃး ဣထ ဒုတိယော သမၼ်ႇၼေႃး ဣထ တတိယော သမၼ်ႇၼေႃး ဣထ ၸတုတ်ႉထေႃး သမၼ်ႇၼေႃး ပုၺ်ႇၺႃႇပရပႃႇဝတႃႇ သမၼေႇၽိ ဢိၺေႇႁိ ဢၼ်ၼၼ်ႉ ၽြႃးပဵၼ်ၸဝ်ႈႁေႃးဝႆႉ သုၽၢတ်ႈဢိူဝ်ႈ သုၽၢတ်ႈ ရုပ်ႈၼၢမ်ႇတူဝ်ၸႂ် ႁႂ်ႈပေႃးႁူႉႁၼ် ဢၼ်ၼၼ်ႉ သမ်ႉလႆႈပဵၼ် သေႃးတႃႇပၼ်ႇ သၵတႃႇၵၢမ်ႇ ဢၼႃႇၵၢမ်ႇ ရႁၼ်းတႃႇ ဢၼ်ဝႃႈ ပေႃးလူၺ်ႈၼႂ်းသႃႇသၼႃႇၵဝ်ၽြႃးၼႆႉ မီး ဢမ်ႇႁၼ်လႆႈ။ ရုပ်ႈၼၢမ်ႇတူဝ်ၸႂ်မၼ်းၵေႃႈ ဢမ်ႇႁၼ်လႆႈ။ ပေႃးဢမ်ႇႁၼ်ရုပ်ႈၼၢမ်ႇတူဝ်ၸႂ်ၵေႃႈ ဢမ်ႇလႆႈၼိပ်ႉပၢၼ်ႇ။ ႁေႃးပၼ်သုၽၢတ်ႈ ၽြႃးပဵၼ်ၸဝ်ႈ တေၶဝ်ႈၼိပ်ႉပၢၼ်ႇလႄႈလႄႈၼၼ်ႉဢိူဝ်ႈ ထမ်ႇမၵတိၵပုၵ်ႉၵူဝ်ႇ ၶဝ်ၸဝ်ႈလႄႈ ၶဝ်ၸဝ်ႈႁူႉၼမ်ၼႆၸႃႉၼႃႇ ပေႃးထွမ်ႇထႅင်ႈၵမ်းလဵဝ်ၼႃႇ ႁဝ်းဢမ်ႇၽႃႈၵႃႈၵႃႈၼႆႉ ၶႃႈၵႂႃႇယဝ်ႉ။ ၼႆႉ ရုပ်ႈၼၢမ်ႇတူဝ်ၸႂ်ၼႆႉ ပေႃးမႃးတူၺ်းထွမ်ႇၸွမ်းမႃး ပေႃးၼႆ ၸႂ်ဢၽိၵ်ႉသႃႇ ၸႂ်ပျႃႇပတႃႉ ၸႂ်မႃးမိၵ်ႉသႃႇတိတ်ႉထိၵေႃႈ မီးဢီႈလႄႈ ထၢင်ႇၽိတ်းထၢင်ႇပိူင်ႈ ဢဝ်ၽိတ်းဢဝ်ပိူင်ႈ ဢၼ်တိတ်းၸပ်းၼၼ်ႉမီးဢႃႈ။ တိတ်းၸပ်းၼႆႉ ႁွင်ႉၸွႆႈလၢၼ်ႇ မၢၼ်ႈႁွင်ႉၸွႆႈလၢၼ်ႇ ထိၼ်ႇမၢတ်ႈၸွႆႈလၢၼ်ႇတၢတ်ႈဢိ ထိၼ်ႇမၢတ်ႈ ၸွႆႈလၢၼ်ႇတၢတ်ႈဢိ ၸၢင်ႈထၢင်ႇၵိူဝ်းဝႃႈၸႂ်ႈ ထၢင်ႇၸၢင်ႈထၢင်ႇ တိတ်းၸပ်း ပႃႇလိတေႃႇဝႃႈ ပတိၵ်ႉၸ ၵမ်ႈၽွင်ႈဝႃႈ ၸပ်းၶွႆႈ မၢၼ်ႈၶဝ်တႅမ်ႈဝႆႉတႄႉ ၸွႆႈလၢၼ်ႇ ႁဝ်းသႂ်ႇတႄႉ တိတ်းၸပ်းဢႃႈ ႁဝ်းသႂ်ႇတႄႉ မၼ်းၸိုဝ်ႈတိတ်းၸပ်းၼႆ ၶႂ်ႈဝႃႈၵေႃႈဝႃႈလႃႈ ပေႃးပွင်ႇဢၼႃႇၵိတ်ႉပႄႇသၽေႃးၼႆႉ ႁဵတ်းႁိုဝ်တိတ်းၸပ်းလႃႈ ၶဝ်ယိၼ်း ႁဝ်းယူႇတီႈၵျွင်းတေႇရၵႃႇထေႇလႄႈ မိူဝ်ႈပီၼၼ်ႉ ၶဝ်ၵႃႈသႃႇတူဝ်ၵေႃႈ ယင်းတူၵ်းၵျွင်းမူၺ်ႇတေႃႇၼႆႉၼႃႇ။ ဢၼ်ၸိုဝ်ႈဝႃႈသင်ၼႆႉ ၸိုဝ်ႈဝႃႈသၢင်းၶျေႃးၼႆႉ ၼႂ်းဝဵင်းၽၢင်လူင်ႁဝ်းၼႆႉၼႃႇ ၵေႃႈယူႇၵႃႈႁဝ်းၵႅၼ်ႇၸႂ်ၸပ်း ယၢမ်းမိူဝ်ႈလၵ်းၵေႃႈ ပေႃးလႆႈဢဝ်လဵၼ်ႈႁဵတ်းၽၼ်း ၼႆဝႃႈ ဢၼ်ဝႃႈ ႁဵတ်းၵႂၢမ်းၼႃႇ။ ၵေႃႈယူႇၵွႆႈတိတ်းႁွႆႈ ၸွႆႈလႅင်ႉၸႂ်ၸပ်း၊ ၼွၼ်းမိူဝ်ႈလပ်းၵေႃႈ ပေႃးလႆႈဢဝ်လဵၼ်ႈႁဵတ်းၽၼ်းၼႃႇ၊ တိတ်းႁွႆႈ ၸွႆႈလႅင်ႉၸႂ်ၸပ်း ဝႃႈမၼ်းဝႃႈ ၸႂ်ဝႆႉတႄႉမၼ်းၼႆႉ တိတ်းႁွႆႈၼၼ်ႉ ပတိၵ်ႉသၼႆႉ ၸႂ်ဝႆႉတႄႉၼႆႉ တိတ်း ၸႂ်တိတ်းဢႃႈၼေႃႈ ၸႂ်တိတ်းၵၼ်ၼႃႇ။ ၼႆယဝ်ႉ ပေႃးၼၢင်းထၢင်ႇဝႃႈ ပဵၼ်ၵဝ်ပဵၼ်မႂ်း ဝႃႈၼႆ ပဵၼ်တိတ်ႉထိယဝ်ႉဝႃႈ တူဝ်ၸႂ်ၼႆႉ။ ပေႃးမႃးၵျၢင်ႉဢဝ်မႃး သတိပျႃး တွင်းၵႂႃႇ တွင်းၵႂႃႇ ဝႃႈၼႆၸိုင် ၵမ်းၼႆႉ မၼေႃးၵၢမ်ႇသၢမ်ပႃးၵေႃႈ ဢမ်ႇပဵၼ်ယဝ်ႉ၊ ၼႂ်းၶဝ်ၼၼ်ႉ ဢမ်ႇပဵၼ်ယဝ်ႉ ပေႃးၼႆၸိုင် ႁဝ်းၵျၢင်ႉဢဝ်ၵႃႈတီႈတူႉၸရိုၵ်ႈၼႆႉ 10 ပႃးၼႆႉလႄႈ သူႇ ပေႃးဢၼ်ၼႆႉ ဢမ်ႇၽိတ်း ၼိုင်ႈ ဢမ်ႇမေႃပိူၼ်ႈတၢႆ၊ သွင် ဢမ်ႇလၵ်ႉၶွင်လၢႆၵူၼ်းလုမ်ႈၾႃႉ၊ သၢမ် ဢမ်ႇၽိတ်းၸႃႉၽၼေႇသူႉၸၢႆးယိင်း၊ သီႇ ႁႂ်ႈထိင်းသူပ်းလႅၼ်ပႅတ်ႈဝႃႈ၊ ႁႃႈ ဢမ်ႇၵိၼ်လဝ်ႈမဝ်းၵမ် ယႃႈလင်ၵမ်ႉတေႃႇ လေႃႇတႃႇပဵင်းပၢင်း၊ သိၼ်သီႇလႁႃႈသဵၼ်ႈ ႁဝ်းၵမ်မၼ်ႈပၼ်ႈၵႅၼ်ႇယဝ်ႉ လီငၢမ်း ပေႃးၼႆၸိုင် တူႉၸရိူၵ်ႈ 10 ပႃးၼၼ်ႉ ဢလူဝ်ႇလူဝ်ႇမၼ်းႁၢႆၵႂႃႇႁင်းမၼ်း၊ ဢလူဝ်ႇလူဝ်ႇမၼ်းပႄႉလႄႈ မၼ်းပဵၼ်တူႉၸရိူၵ်ႈ၊ ပေႃးဢမ်ႇပဵၼ်တူႉၸရိူၵ်ႈၵေႃႈ ပဵၼ်သူႉၸရိူၵ်ႈၼၼ်ႉယဝ်ႉ၊ ပေႃးဢမ်ႇလၵ်ႉသိင်ႇၵေႃႈ လႅင်းၼၼ်ႉယဝ်ႉ။ ၵျၢင်ႉဢဝ်ၵႃႈတီႈၼႆႈၵေႃႈ ပဵၼ်သူႉၸရိူၵ်ႈၼႆႉ ၵႂႃႇၵျၢင်ႉၵွႆးႁင်းမၼ်း တီႈၼိုင်ႈ မၼ်းဢမ်ႇၸၢင်ႈၵျၢင်ႉ။ ၵျၢင်ႉဢဝ်တီႈတူႉၸရိူၵ်ႈၼႆႉ ပဵၼ်သူႉၸရိူၵ်ႈယဝ်ႉယဝ်ႉၼႆ မိူၼ်ၵၼ်ၼႃႇ။ ၵျၢင်ႉႁႂ်ႈလႆႈပဵၼ် ဢရႁတ်ႉတမၵ်ႉ ဢရႁတ်ႉတၽူဝ်ႇ၊ ၵျၢင်ႉႁႂ်ႈမၼ်းလႆႈပဵၼ်ၵႂႃႇ ၼိရေႃးထမၵ်ႉ မၼ်းၸၢင်ႈယူႇၵျၢင်ႉ တေလႆႈၵျၢင်ႉဢဝ်တီႈမၵ်ႉၵၼၼ်ႉ ၸိူဝ်းၼႆႉၸိုင် ဢၼ်ႁဝ်းလၢတ်ႈၵႂႃႇပၼ် ယၢမ်းၶႃႈၵႃႇလသမယ တေႃႈလဵဝ်ၼႆႉ ပဵၼ်ဢၼ်ၽြႃးပဵၼ်ၸဝ်ႈႁေႃးပၼ် ၸဝ်ႈဢႃႇၼၼ်ႇတႃႇ ဝၼ်းလိုၼ်းမိူဝ်းၼႃႈ တေသင်ႇသွၼ်သုင်းမႃႉသူ၊ တေသင်ႇသွၼ်သုင်းမႃႉသူ ဝၼ်းလိုၼ်းမိူဝ်းၼႃႈ ပဵၼ်သုတ်ႉတၼ်ႇ ဝိၼယ ဢၽိထမ်ႇမႃႇ ဢၼ်ၵျၢမ်းၵႂၢမ်းမၼ်းမီး 84,000 ၼၼ်ႉယဝ်ႉ။ သုတ်ႉတၼ်ႇၼႆႉ 20,000 ပၢႆႁဵင်၊ ဝိၼႄး 20,000 ပၢႆႁဵင်၊ ဢၽိထမ်ႇမႃႇ 42,000 ပေႃးပွင်းၵၼ်ပဵၼ် 84,000 ယဝ်ႉ။ ၼႆ မိူဝ်ႈၵႆႈတင်းလၢတ်ႈၽိတ်းၵႂႃႇတီႈငဝ်ႈမၼ်းၼၼ်ႉ 84,000 ၼႆ လွင်ႈၵျၢင်ႉတၢင်းၵမ်မၼ်းတႄႉ မႃးယဝ်ႉ ဢေႇၵေႃးထမ်ႇမေႃး တြႃးဢၼ်လဵဝ်ၼၼ်ႉၵွႆး တြႃး 84,000 ၼႆႉ ပေႃးမႃးၶၢဝ်ႇၼမ်ႉၵဵမ်းမၼ်းၵေႃႈၼႆၸိုင် မႃးလႆႈ ပေႃးထိပၵ်ႉၶိယ 37 ပႃး။ ၼႂ်းပေႃးထိပၵ်ႉၶိယ 37 ပႃး တီႈလႄႈဝႃႈ မႃႇရိယပတေႇ ထူၺ်ႇရေႇ ပဵၼ်ၸႃႉ ပႃႉငၢႆး ပဵၼ်သတႃႇ ၵႃႉသဵတ်ႈလူင်း ပေႃးမႃးၶႃထႅင်ႈ မႃးလႆႈမၵ်ႉၵင်ႇပႅတ်ႇပႃးၵေႃႈယဝ်ႉ။ မၵ်ႉၵင်ႇပႅတ်ႇပႃးၼၼ်ႉ သမ်ႉမႃးႁၵ်းႁႂ်ႈသၢမ်တွၼ်ႈ မႃးပဵၼ်သီႇလ သမႃႇထိ ပိၺ်ႇၺႃႇၵူၺ်းယဝ်ႉ။ ပေႃးမႃးၵျၢင်ႉထိုင် သီႇလ သမႃႇထိ ပိၺ်ႇၺႃႇၵေႃႈၼႆ လႆႈယုၵ်ႉၼၢမ်ႇတူဝ်ၸႂ်သွင်ဢၼ်ၵူၺ်း။ ယုၵ်ႉၼၢမ်ႇတူဝ်ၸႂ်ၼၼ်ႉ ပေႃးၼႆၸိုင် ပေႃးၵျၢင်ႉဢတီႈယုၵ်ႉၼၢမ်ႇတူဝ်ၸႂ်ၼၼ်ႉ ၵျၢင်ႉၵႂႃႇ ၵျၢင်ႉၵႂႃႇ ပေႃးၼႆၸိုင် ပဵၼ်မၵ်ႉၵ သဵတ်ႈဢႃႈ ပဵၼ်မၵ်ႉၵၢင်ႇၵၢင်ႇၼၼ်ႉယဝ်ႉ။ ယုၵ်ႉၼိုင်ႈၵမ်း ယိုၼ်းၼိုင်ႈၵမ်း ယိပ်းၼိုင်ႈၵမ်း ပွႆႇၼိုင်ႈၵမ်း ဢၼ်မၢတ်ႈတွင်ႉႁွင်ႉမၵ်ႉၵၢင်ႇၵၢင်ႇ။ ၽြႃးပဵၼ်ၸဝ်ႈ သမ်ႉႁေႃးဝႆႉဝႃႈ ၵေႇသၼ်ႇတေႃးဝႃႇ ၵေႇသႃႇၼီတိ ပၸႃႇၼႃႇတိ။ မိူဝ်ႈၵႂႃႇၵေႃႈ ႁဝ်းႁူႉႁဝ်းၸွမ်းဝႃႈ ထိတေႃးဝႃႇ ထိတေႃးမီတိ ပၸႃႇၼႃႇတိ။ မိူဝ်ႈၸုၵ်းၼႆႉ ၸုၵ်းႁွႆးၼႆ ႁဝ်းႁူႉၸွမ်းဝႃႈ ၼိတိင်ႇၼေႃးဝႃႇ ထႆႇမေႇတိ မူႇလီႇ ၼိတိင်ႇၼေႃးမေႇတိ ပၸႃႇၼႃႇတိ။ မိူဝ်ႈၼင်ႈၼႆၵေႃႈ ယေႃႉယဝ်ႉ ၼင်ႈဢဝ်ၼႆ ၼင်ႈဢဝ်ႁွႆးၼႆ ႁဝ်းႁူႉၸွမ်းဝႃႈ တယႃႇၼေႃးဝႃႇ တယႃႇၼေႃးမေႇတိ ပၸႃႇၼႃႇတိ။ မိူဝ်ႈၼွၼ်းၼႆၵေႃႈ ၶႂ်ႈၼွၼ်းယဝ်ႉ ၵိူင်းဢဝ် ထိယဝ်ႉ ဢိင်ဢဝ်ၼႆ ႁဝ်းႁူႉၸွမ်းဝႃႈ ယၢမ်းၽွင်းပိတ်ႉၸုပၢၼ်ႇ ယၢမ်းၽွင်းပိတ်ႉၸုပၢၼ်ႇၼႆ ပေႃးၵျၢင်ႉၵႂႃႇၼႆ ပေႃးၼႆၸိုင် ၵိလေႇသႃႇၵၢင်ယၢၼ် လေႃးၽၵိလေႇသႃႇ တေႃးသၵိလေႇသႃႇ မေႃးႁၵိလေႇသႃႇၼၼ်ႉ ၵၢင်ယၢၼ်ၵႂႃႇ လႆႈတတ်းၸႅင်ႈၵႃႉ တတ်းၸႅင်ႈၵႃႉ တတ်းၸႅင်ႈၵႃႉၵႂႃႇလွႆးလွႆး။ ပေႃးၵျၢင်ႉလီလီယဝ်ႉ ပေႃးၼႆ ႁႅင်းသမႃႇထိၼၼ်ႉ ယႂ်ႇမႃးယဝ်ႉ ဝိပသ်သၼႃႇ ဝိပသ်သၼႃႇၺၢၼ်ႇၼၼ်ႉ ႁႅင်းယႂ်ႇမႃးၼႆ တေထိုင်ဝႃႈ သင်ႇၶႃႇရုပဵၵ်ႉၶႃႇ။ ပေႃးထိုင်ဝႃႈ သင်ႇၶႃႇရုပဵၵ်ႉၶႃႇ ႁႅင်းၺၢၼ်ႇပိၺ်ႇၺႃႇ တဵမ်ထူၼ်ႈ ၸိင်ႉၼိမ်လီမႃးယဝ်ႉ ပေႃးၼႆၸိုင် ပုၵ်ႉၵူဝ်ႇၵေႃႉၼၼ်ႉ ဢၼ်ပႃႇရမီႇမၼ်းတဵမ်ထူၼ်ႈ ပေႃးၼႆၸိုင် သေႃးတႃႇပတ်ႉတိမၵ်ႉ သေႃးတႃႇပတ်ႉတိၽူဝ်ႇၼၼ်ႉ တေလႆႈၶိုၼ်ႈမႃး မိူဝ်းၽၢႆႇပႃႈၼိူဝ်ပုၼ်ႉယဝ်ႉ လႆႈၼႂ်းသႃႇသၼႃႇၽြႃးၼၼ်ႉ လႆႈယူႇ ဢၼ်ဝႃႈၼၼ်ႉ ယုမ်ႇယမ်ၵၼ်ၼႃႇ ၽႂ်မၼ်းၼႆ ၼႆႉ ၵႂၢမ်းမႃးသုၵ်ႉမႃး ဢေႃးဝႃႇတ ဢွၼ်ႇဢွၼ်ႇပွၼ်ႈပၼ် ဢၼ်ပဵၼ်တြႃးၼႆႉ ႁဝ်းမႃးႁေႃးပၼ်ၵႂႃႇၶမ်ႈၼႆႉၼႆၸိုင် ၸိူင်ႉၼၼ်ၼႆ မႃးၵၼ်ဢဝ် မိူဝ်ႈၵႆႈ မၼ်းမီးႁူဝ် မၼ်းမီးႁၢင် ပေႃးမီးၵၢင်မီးပၢႆ လူင်လၢင်ၵၢၵ်ႇ တၼ်းၵွႆၵႃႈလႂ်ၵေႃႈၵွႆ တၼ်းတႄႇၵႃႈလႂ်ၵေႃႈတႄႇ ၼႆလူင်းၵႂႃႇၼၼ်ႉလႄႈ မႃးပၼ်သုင်းမႃႉ ဢေႃးဝႃႇတပၼ် တၵႃႇတၵႃႇမ ယိင်းၸၢႆးႁဝ်းၶဝ် ၼင်ႇႁိုဝ် ဢသုင်းမႃႉမႃႉ ဢေႃးဝႃႇတ တေႃႇၽြႃးပဵၼ်ၸဝ်ႈ ပေႃးတေဢမ်ႇႁူင်ႈဢမ်ႇႁၢႆၼႆလႄႈ ၸင်ႇဝႃႈ တိၵႃႇၼုတိၵ သြႃႇသိုပ်ႇသြႃႇ တပႄးသိုပ်ႇတပႄး သိုပ်ႇတၢမ်းလမ်းၵႂၢမ်းမီးမႃးသေမိူဝ်ႈ ဝၢႆးၽြႃးပဵၼ်ၸဝ်ႈၶဝ်ႈၼိပ်ႉပၢၼ်ႇ ၶဝ်ၵေႃႈသိုပ်ႇမႃး တႃႇမုတိယသင်ႇၶႃႇ ၶဝ်ၵေႃႈသိုပ်ႇမႃး တႄႇဢဝ်ပထမသင်ႇၶႃႇယၼႃႇတၼ်ႇ တုတိယသင်ႇၶႃႇယၼႃႇတၼ်ႇ တတိယ သတုတ်ႉထ ပဵၼ်ၼမ တေႃႇထိုင်မႃး သတ်ႉထၵႃႈၶဝ် တေႃႈလဵဝ်ၼႆႉလႄႈ ပိတၵတ်ႈ တူင်းပုင်ႇသၢမ်ၵွင် ၽြႃးသုင်းမႃႉ တေႃႇၽြႃးပဵၼ်ၸဝ်ႈဢၼ်ၼၼ်ႉ ၼင်ႇႁိုဝ်မၼ်းတေဢမ်ႇႁူင်ႈဢမ်ႇႁၢႆ ၼႆလႄႈ ၸင်ႇဝႃႈဢွၼ်ၵၼ် ၶတ်းၽၢၵ်ႇႁၢင်ႈပွင်ၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈမႃး ပိူဝ်ႈမၼ်းမီးဢၵျူဝ်းသင်ႇသွၼ် ၵႂၢမ်းသင်ႇၵႂၢမ်းသွၼ်ၽြႃးပဵၼ်ၸဝ်ႈၼႆႉ မီးဢၵျူဝ်းၼႆလႄႈ ၸင်ႇဝႃႈဢမ်ႇပၼ်ႁႂ်ႈမၼ်းႁူင်ႈမၼ်းႁၢႆ ၵူဝ်မၼ်းႁၢႆ ၸင်ႇဝႃႈ ရႁၢၼ်းသင်ႇၶႃႇၶဝ်ၸဝ်ႈၸိူဝ်းၼႆႉ ရႁၢၼ်းသင်ႇၶႃႇၶဝ်ၸဝ်ႈၸိူဝ်းၼႆႉ ၶၢမ်ႇတုၼ်ႈႁိူၼ်းတုၼ်ႈယေး ပႅတ်ႈလုၵ်ႈပႅတ်ႈမေး ဢမ်ႇၶၢမ်ႇဢဝ်လုၵ်ႈဢဝ်မေးလႄႈ ၶတ်းၸႂ်ၵျူဝ်းသႃး ၼင်ႇႁိုဝ်ပေႃးပဵၼ် ပုၵ်ႉၵူဝ်ႇႁႃႇၽၢၼ် ထမ်းပႃးၼႃႈၵၢၼ်သႃႇသၼႃႇၽြႃးပဵၼ်ၸဝ်ႈ ပုၵ်ႉၵူဝ်ႇတၢင်တူဝ်ၽြႃးပဵၼ်ၸဝ်ႈ ၼင်ႇႁိုဝ်ပေႃးတေပဵၼ်လႆႈၼႆ ၶႃႈဝႃႈ ၸဝ်ႈၵိတ်ႉတိသႃႇရ ၸဝ်ႈၼႃႇယၵႁဝ်းလၢင်းၶိူဝ်း ႁေႃးပၼ်ၵႂႃႇယဝ်ႉ ဢမ်ႇၸႂ်ႈႁိုဝ်။ ႁေႃးပၼ်တၵႃႇတၵႃႇမ ယိင်းၸၢႆးၶဝ် ၸိူဝ်းမႃးထွမ်ႇၶႃႈဝႃႈၵေႃႈ လႆႈယိၼ်းၵႂႃႇယဝ်ႉၼႃႇ။ ၼင်ႇႁိုဝ်မၼ်းတေဢမ်ႇႁူင်ႈဢမ်ႇႁၢႆၼႆလႄႈ ပရိယတ်ႉတိတထမ်ႇမပႃႇလ ၶဝ်ႈမႃးတၢင်ႇၸိုဝ်ႈမၼ်းၼင်ႇၼႆသေယဝ်ႉ ၸင်ႇပဵၼ်ၸႃႇၸၢၼ်ႇပွႆး ၸႃႇမေးပွႆး ၵူႈပီၵူႈပီ ၶၢမ်ႇသဵင်ႈၶဝ်ႈသဵင်ႈငိုၼ်းသေလႄႈ ၶၢမ်ႇယၢပ်ႇတုၵ်ႉၶ တၵႃႇတၵႃႇမ ယိင်းၸၢႆးၶဝ် ဝေႇယႃႇဝိၸ်ႉၸႃႉၶဝ် ပၢင်ႇပၢၼ်းတႄႉတႄႉ မိူင်းပႆႇလႅင်းၸိူင်ႉၼႆ ၵႆ 3 ၼႃႇရီႇ ၼၼ်ႉ ပႆႇထူဝ်းလီလီ ပေႃးႁွင်ႉၵၼ်ၼၼ်ႉၼေႃႈ။ သမ်ႉပေႃးၶတ်းဢႃႈ တူၺ်းမႄႈသႅင်ၵိင်ႇၶဝ် ပေႃးလုၵ်ႉၽတ်းလိၵ်ႈ လုၵ်ႉၸဵမ်ၸဝ်ႉယဝ်ႉၼေႃႈ။ 3 ၼႃႇရီႇ ပႆႇထူဝ်းလီ ႁဝ်းသႃႇတႄႉ လုၵ်ႉဢွၼ်တၢင်းၼၼ်ႉၵွၼ်ႇ။ လုၵ်ႉဢွၼ်တၢင်းၼၼ်ႉၼႃႇ ႁဝ်းတႄႉ ႁၼ်ၼွၼ်းဢဝ်ဢိတ်းဢွတ်းၵွႆးၼိုင်ႈၶိုၼ်း ပေႃးၼႃႇရီႇပဵၼ်သွင်ၵမ်း သွင်ၵမ်းၽၢႆ လုၵ်ႉသေႇသေႇၼၼ်ႉၼႃႇ ႁဵတ်းၼၼ်ၼႃႇ။ ဢမ်ႇတေလူဝ်ႇၼွၼ်းၼမ်ယင်မၼ်းၼႃႇ ဝႆႉၼွၼ်းမိူဝ်ႈတၢႆၽွင်ႈယဝ်ႉ ႁဝ်းဝႃႈၼႆယဝ်ႉၼႃႇ။ ၼႆယဝ်ႉ ၼႆ ဢၼ်ၶၢမ်ႇယၢပ်ႇဢုတ်ႉတၼႃႇ ၶၢမ်ႇသဵင်ႈၶဝ်ႈ ၶၢမ်ႇသဵင်ႈငိုၼ်း သဵင်ႈပူၵ်းတလၢႆမိုၼ်ႇ ၸိူဝ်းၼႆႉၸိုင် ႁဵတ်းသင်လႄႈ ၶၢမ်ႇသဵင်ႈဝႃႈၼႆ ၵူဝ်ၵႂၢမ်းသင်ႇၵႂၢမ်းသွၼ် ၽြႃးပဵၼ်ၸဝ်ႈၼႆႉ လုတ်ႇႁူင်ႈႁၢႆၵႂႃႇႁေယဝ်ႉ။ ၵူဝ်ၵွႆႇၵပ်ႉလပ်ႉၵႂႃႇ တိင်ႇၵေႃးၵႂႃႇႁေ ၵွႆႇဢၼ်ဝႃႈၼၼ်ႉ ၵူဝ်မၼ်းမီးဢေႃႈ။ ပေႃးဝႃႈ ၵႂၢမ်းသင်ႇၵႂၢမ်းသွၼ် သႃႇသၼႃႇၽြႃးပဵၼ်ၸဝ်ႈၼႆႉ မီးယဝ်ႉဝႃႈၼႆ ႁဝ်းပဵၼ်ၵူၼ်းမႃးၼႆႉ မၼ်းၵိုင်ႇတၢၼ်ႇပဵၼ်ၵူၼ်းဢေႇၶႅပ်းၼိုင်ႈ မၼ်းၵိုင်ႇတၢၼ်ႇပဵၼ်ၵူၼ်းဢေႇၶႅပ်းၼိုင်ႈယဝ်ႉ။ ဢမ်ႇၵိုင်ႇတၢၼ်ႇဝႃႈ ဢမ်ႇၵိုင်ႇတၢၼ်ႇယဝ်ႉ။ ယၢမ်းတေႃႈလဵဝ်ၼႆႉ သူတၵႃႇၼႆႉ မၼ်းၵိုင်ႇတၢၼ်ႇၼႃႇဢေႃႈ၊ ႁဝ်းသြႃႇတၵႃႇၼႆႉ ၵိုင်ႇတၢၼ်ႇၼႃႇဢေႃႈ ဝႃႈမိူဝ်ႈၵႆႈၸွင်ႇၽႂ်တွင်း။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈ မီးပဵၼ်ၵူၼ်းၼႆႉ မၼ်းၵိုင်ႇတၢၼ်ႇၼေႃႈ။ ယၢမ်းတေႃႈလဵဝ်ၼႆႉ တီႈဢၼ်သႃႇသၼႃႇၽြႃးပဵၼ်ၸဝ်ႈ လႅင်းထွင်ႇၼၼ်ႉ ပဵတ်ႉသၼ်ႇတရဵတ်ႈ ဢၼ်ဝႃႈၼၼ်ႉ ပဵတ်ႉသၼ်ႇတရဵတ်ႈ ဢၼ်ဝႃႈ ဢၼ်ၵူဝ်းပၢႆႈ ဢၼ်ၼွၵ်ႈႁေ သႃႇသၼႃႇၽြႃးပဵၼ်ၸဝ်ႈၼႆႉ ပေႃးၼႆ ပဵၼ်ပဵတ်ႉသၼ်ႇတရဵတ်ႈ ဢၼ်ၼၼ်ႉ ပေႃးၵႆလူင်လၢင်ဢဝ် ႁိမ်းႁွမ်းၸိူဝ်းၼႆႉၵေႃႈ မီးၵဝ်ႇဢေႃႈ။ ဢၼ်သႃႇသၼႃႇၽြႃးပဵၼ်ၸဝ်ႈ လႅင်းထွင်ႇႁူဝ်ၸႂ်မၼ်းလႃးလႃး ပဵၼ်ပဵတ်ႉသၼ်ႇတရဵတ်ႈ။ ပဵတ်ႉသၼ်ႇတရဵတ်ႈၼႆႉ ၶဝ်ႈၼႂ်းဢယႃႇပိတ်ႉၸဵတ်းပႃး၊ ၶဝ်ႈၼႂ်းဢယႃႇပိတ်ႉၸဵတ်းပႃး။ ဢပႄႇလႄႈပႃး ၵႃႈတူဝ်မႃး ဢယႃႇပိတ်ႉၸဵတ်းပႃးၼႆႉ တၵႃႇၶဝ် ၵႂၢမ်းဝႆႈပႃးမီး ဢမ်ႇၸႂ်ႈၼႄႇၼေႃႈ။ ဢယႃႇပိတ်ႉၸဵတ်းပႃး တေႁႂ်ႈလႆႈပဵၼ်ၼၼ်ႉၼႃႇ မၼ်းမီးတၢၼ်ႇၵူၺ်းဢိတ်းဢႃႈ။ ၼႂ်းပေႃးသႃႇသၼႃႇၽြႃးပဵၼ်ၸဝ်ႈ မီးဢဝ်ပေႃးၼႆၸိုင် ပဵၼ်ဢယႃႇပိတ်ႉၸဵတ်းပႃးယဝ်ႉ။ ၼင်ႇႁိုဝ် ဢယႃႇပိတ်ႉၸဵတ်းပႃး ပေႃးတေဢမ်ႇလႆႈတူၵ်းလႄႈ ႁႂ်ႈသႃႇသၼႃႇၽြႃးပဵၼ်ၸဝ်ႈ ပေႃးမီးယူႇၼၼ်ႉ ပေႃးၼႆ ဢၵျူဝ်းဢၼိသင်ႇၶမၼ်း ၵိုင်ႇတၢၼ်ႇလႆႈပဵၼ်ၵူၼ်း လႆႈလူႇမၢၵ်ႇႁႄႉလုၵ်ႈ မွၵ်ႇႁႄႉလူင်ႇ ၶဝ်ႈႁႄႉၵမ်း ၼမ်ႉဢၼ်ႁႄႉမူၺ် လႆႈဝႆႈလႆႈသႃ လႆႈပူႇၸေႃႇၵၼ်ႇတေႃးၼႆႉ ၶဝ်မီးဢၵျူဝ်းယႂ်ႇၼမ်ၼၼ်ႉၼႆလႄႈ မီးသႃႇသၼႃႇၽြႃးပဵၼ်ၸဝ်ႈၼႆႉၼႄႇ။ ပေႃးဝႃႈ သႃႇသၼႃႇၽြႃးပဵၼ်ၸဝ်ႈမီးၼႆ ႁဝ်းၵႆႉႁေႃးဢမ်ႇၸႂ်ႈႁိုဝ်ၼေႃႈ။ တၵႃႇတၵႃႇမ ယိင်းၸၢႆးၶဝ် လုၵ်ႈယိင်းလုၵ်ႈၸၢႆးၶဝ် တူၺ်းဢိင်ႇၵုလမၼ်းသႃႇလႄႈ ဢိင်ႇတၵၼႃႇသႃႇ ႁဝ်းၵႆႉႁေႃးၼၼ်ႉၼႃႇ။ ဢိင်ႇတၵၼႃႇသႃႇ လႆႈလွင်းသွမ်းၸဝ်ႈၼုယုတ်ႉထႃႇ ၶဝ်ႈဢွၼ်ႇၵွၵ်း ၶဝ်ႈဢွၼ်ႇၽၢင် ၽၵ်းဢွၼ်ႇဝၢၼ်ႇၵွႆး မိူဝ်ႈပဵၼ်ဢိင်ႇတၵၼႃႇသႃႇ ပဵၼ်ၶုၼ်ၽီသိၵျႃးၵႂႃႇ။ ဢိင်ႇၵုလမၼ်းသႃႇၼႆႉ ၼမ်ႉသုၵ်ႈၶဝ်ႈမႃးလႆႈလင်ႇလင်ႇ မိူၼ်ၼင်ႇၼမ်ႉႁွင်ႈမိူင်းလူင်ၼေႃႈ။ ၼၼ်ႉ လႆႈလူႇၼွၵ်ႈသႃႇသၼႃႇ ပုၵ်ႉၵူဝ်ႇလူႇၶၢမ်ႇမၼ်းၼႃႇ ပဵၼ်တုၵ်ႉသီႇလ တူဝ်မၼ်းၼၼ်ႉ ဢိင်ႇၵုလမၼ်းသႃႇၵေႃႈ သမ်ႉပဵၼ်တုၵ်ႉသီႇလ ၵႂၢႆးၵူမ်ႈၼင်ႇၵၼ် သီၵၼ် မၼ်းၸႂ်ႈၵႃႈႁိုဝ်ၼိုင်ႈ မၼ်းဢဝ်မိူဝ်းပဵၼ်ၼိုင်ႈၵဝ်ႇ ၼႂ်းမိူင်းၽီ ဝႆႉၼႃႈႁၢင်ႈႁေႃ ပဵၼ်ႁေႃ တူၼ်ႈၸေႈလူင် ၽိူၵ်ႇဝႆႉ တူၼ်ႈ တူၼ်ႈ မိူၼ်ၸိူင်ႉ တူၼ်ႈၶိင်ႇသၢင်ႇပုတ်ႈ ၶိင်ႇသၢင်ႇပုတ်ႈ မိူဝ်ႈဢွၵ်ႇဝႃႈ တၵႃႇတၵႃႇမ ယိင်းၸၢႆးၶဝ် ၵူႈပွၵ်ႈယၢမ်ႈႁၼ် တေႃႈလဵဝ် မီး ဢမ်ႇႁူႉၼႃႇၼေႃႈ။ ၼႂ်းပုၵ်ႉၵူဝ်ႇပႃး မႃးႁေႃးၽိတ်းၵႃႈတီႈၵျွင်းမုၼ်တေႃႇၼႆႉၵေႃႈ ၶၼ်တေႃႈမိူဝ်ႈၼႆႉ ႁဝ်းဢမ်ႇလႆႈႁေႃးၶိုၼ်းတႄႉၼႆႉ ၶိူဝ်းၶိင်ႇတၢင်ႇပုၼ်ႈၼၼ်ႉ လူဝ်ႇႁဵတ်းဢၼ်ၼၼ်ႉ လၢတ်ႈၼႄယဵၵ်ႈဢယွင်ႇဢွၼ်ႇၼႆႉ ၵွႆးၼေႃႈ။ ၽြႃးပဵၼ်ၸဝ်ႈ လုၵ်ႉတုၵ်ႉၶီႇတႃႇလူင်းမႃး မိူဝ်ႈလူင်းမိူင်းသင်ႇၵတၼၵူဝ်ႇၼၼ်ႉ မိူဝ်ႈဢၼ်ၸဝ်ႈပႆႇလူင်းၼၼ်ႉ ပိူၼ်ႈၽွမ်ႉမၼ်းပၢင်း 16 မိူင်းလူင်ၶဝ် ပၢင်းၵူႈတီႈ ထိုင်လႆႈပၢင်းလူင်းမိူင်းသင်ႇၵတၼၵူဝ်ႇၼႆႉ ၽီၵူၼ်းႁၼ်ၵူႈၵေႃႉဝႆႉ ယိင်းၸၢႆးၶဝ်တင်းမူတ်းတင်းသဵင်ႈ ၽြႃးပဵၼ်မၼ်းႁၢင်ႈလီၼႃႇ ငဝ်းငုၼ်း ငဝ်းၶမ်း ငဝ်းသႅင် ငဝ်းၽီ ငဝ်းသၢင်ၶဝ်ၼႆႉ ႁၢင်ႈလီၼႃႇ။ တေႃႇၽူႈယိင်းၼၼ်ႉ ယွၼ်းသူးပဵၼ်ၽြႃး လႄႈတီႈသြႃႇတေႃႇ တႅမ်ႈဝႆႉၼေႃႈ။ ၽူႈယိင်းယွၼ်းသူးပဵၼ်ၽြႃးၵွၼ်ႇ မိူဝ်ႈၼၼ်ႉ မိူၼ်ႁိုဝ်လႃႇ ၵူၼ်းၶႂ်ႈပဵၼ်ၽြႃးၼႆႉ မိူၼ်ၸိူင်ႉမိူဝ်ႈလိူၼ်ႁူၵ်းတေႃႈလဵဝ်ဢႃႈ။ မီးၵႃႈဢွၵ်ႇၵေႃႈ ပဵၼ်ၶႅပ်းမူတ်းတဵင်ႈၼင်လိၼ်ၶိုၼ်ႈမႃးၼၼ်ႉ မိူၼ်ၼၼ်ၼႃႇ။ မိူဝ်ႈၼၼ်ႉ ၵူၼ်းၶႂ်ႈပဵၼ်ၽြႃး မိူဝ်ႈၽြႃးလႄႈလူင်းမိူင်းသင်ႇၵတၼၵူဝ်ႇၼၼ်ႉ ႁၢင်ႈလီၼႃႇၼႃႇၼႃႇ။ ၼႆႉ မိူဝ်ႈၼၼ်ႉယဝ်ႉ ၵူႈမိူင်းၵူႈမိူင်း ဢၼ်ႁဵတ်းၶဵင်ႇႁဵတ်းပၢင်း ၽြႃးပဵၼ်ၸဝ်ႈၼၼ်ႉ ပိူၼ်ႈႁဵတ်းတၢင်းၵႂၢင်ႈ 5 သွၵ်ႇ ယၢမ်းၼင်ႇၼၼ် ႁဵတ်းၵျွင်းႁေ တၢင်းၵႂၢင်ႈ 5 6 7 8 သွၵ်ႇ 9 သွၵ်ႇ 10 သွၵ်ႇ ႁဵတ်းၵျွင်းႁေ ပၢင်းၽြႃးပဵၼ်ၸဝ်ႈၼၼ်ႉၼႆႉ သႂ်ႇသမႃးႁဵတ်းတႃႇ ဝၢၼ်ႈၽႂ်ဝၢၼ်ႈမၼ်း သႂ်ႇသမႃးႁဵတ်းတႃႇ ႁိူၼ်းၽႂ်ႁိူၼ်းမၼ်းၼၼ်ႉ ၶဵင်ႇတၢင်ႇပုတ်ႈ ဢၼ်ဝႃႈၼၼ်ႉယဝ်ႉ။ ၽြႃးပဵၼ်ၸဝ်ႈမႃးႁေႃးတြႃး မိူင်းသင်ႇၵတၼၵူဝ်ႇၼၼ်ႉၵေႃႈၼႆ ယူႇသၵျႃႇဝလႃႇပုၼ်ႉၵေႃႈ ပေႃးၼပ်ႉယမ်ၵုင်ႇလူင်ၼႆႉ ၵဝ်ၽြႃးၵဝ်ၵုင်ႇလူင်ၵေႃႈၼႆၸိုင် မိူၼ်ၼင်ႇမီးႁိမ်းတိၼ်ၵဝ်ၽြႃးၼႆႉ ဢၵျူဝ်းယႂ်ႇၼမ်တႄႉတႄႉယဝ်ႉဢႃႈ။ သမ်ႉမႃးယူႇႁိမ်းတိၼ်ၵဝ်ၽြႃးၼႆႉၼႆၵေႃႈ ပေႃးဝႃႈၼပ်ႉယမ်ၵုင်ႇမျၢတ်ႈ ဢၼ်ၼပ်ႉယမ်တြႃးၵဝ်ၽြႃးၵေႃႈၼႆၸိုင် မိူၼ်ၸိူင်ႉယူႇၼွၵ်ႈသၵျႃႇဝလႃႇပုၼ်ႉယဝ်ႉ။ မၼ်းမႃးတူၺ်းၼႃႈၵဝ်ၽြႃးၼႆၼႆၵေႃႈ မိူၼ်ၸိူင်ႉမၼ်းဢမ်ႇႁၼ်ၵဝ်ၽြႃးယဝ်ႉၼႆ ၸင်ႇဝႃႈ ၶေႃႈပၼ်ႇ ၵရိ ၵိင်ႇတေရ ၵရိ ဢိမိၼႃႇ ပုတ်ႉထိၵႃႇယေႇၼ တိၵေႇၼ ယေႃး ၶေႃးဝေ ၵရိ ထမ်ႇမင်ႇ ပတတိ တေႃးမင်ႇ ပတတိ တေႃးမင်ႇၼ တတေႃးမင်ႇၼ ပတတိ။ ၽြႃးၸဝ်ႈၶဝ်ဝႃႈ ဝေႇၵရိဢိူၺ်း ဝေႇၵရိ မႂ်းမႃးၸွမ်းတူၺ်းၼႃႈၵဝ်ၽြႃးၼႆႉ မႂ်းဢမ်ႇႁၼ်ၵဝ် မႂ်းဢမ်ႇႁၼ်ၵဝ် ၼင်ႇ ပေႃးမႂ်းႁၼ်တြႃးၵဝ်ၽြႃးႁေႃးဝႆႉ ယုၵ်ႉၼၢမ်ႇတူဝ်ၸႂ်ၼၼ်ႉၵူႈၵွၼ်ႇ မႂ်းၸင်ႇလႆႈႁၼ်ၵဝ်ၽြႃးယဝ်ႉၼႆ။ ပေႃးဢမ်ႇႁၼ်ယုၵ်ႉၼၢမ်ႇတူဝ်ၸႂ်ၼၼ်ႉၼႆၵေႃႈ မႂ်းဢမ်ႇႁၼ်ၵဝ်ၽြႃး။ ၽႂ်သေဢမ်ႇဝႃႈ ပေႃးဢမ်ႇႁၼ်ယုၵ်ႉၼၢမ်ႇတူဝ်ၸႂ်ၼၼ်ႉ ဢမ်ႇႁၼ်ၽြႃးပဵၼ်ၸဝ်ႈ ဢမ်ႇဝႃႈၼၼ်ၵႂႃႇၼေႃႈ။ ၼႆႉဢၶိင်ႇႁေႃးၼႆႉယဝ်ႉလႄႈ တူဝ်တႄႉလႃႈၼႆႉၵေႃႈၼႆၵေႃႈ ပိူဝ်ႈၼႆ ဢၼ်ၽြႃးပဵၼ်ၸဝ်ႈႁဝ်းႁေႃး တီႈမိူင်းသင်ႇၵတၼၵူဝ်ႇၼၼ်ႉ ႁေႃးပၼ် ပိူဝ်ႈၼႆ ယူႇၸၵျႃႇဝလႃႇပုၼ်ႉၵေႃႈ ပေႃးဝႃႈ ယုမ်ႇယမ်ယုၵ်ႉၼၢမ်ႇတူဝ်ၸႂ် ဢၼ်ၽြႃးပဵၼ်ၸဝ်ႈႁေႃးၼၼ်ႉ